ဝႃႈ မဝ်ၵႃႈလႂ်လီၼေႃႈ ၼေႃႈ။ ပေႃးလႆႈဝႃႈ ၵွတ်ႇဢဝ်ၵေႃႈ ပေႃးဢမ်ႇမီးသင်တႄႉဢေႃႈ။ ၵႆႇၼႆႉ ပေႃးႁွင်ႉ ၵွတ်ႇ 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 ၵွတ်ႇၼႆ တင်းၸၢင်ႈမီးၶႆႇဢႃႈ။ ၵဝ်ၼႆႉ မီးသင်တီႈပိူၼ်ႈ တေႃႇတႄႉ သိုဝ်ႉလႆႈသိုဝ်ႉမွၼ်ႇၽိုၼ်ႁေ ၼုင်ႈႁေၼႆ ယူႇသၵ်ႉႁေ ယူႇၼုင်ႈႁေ ဢေႃႈ တင်းလုၵ်ႈတင်းမေးၵဝ်ဢေႈ ၵတ်ႉၵႃႈၶႃႈ ယင်းမူတ်းတုၵ်ႉၵိၼ်တုၵ်ႉၸႂ်ဢႃႈ။ ပေႃးႁဵတ်းၼၼ်တႄႉ ၵွႆၽီၵေႃႈ ႁူဝ်ဝူဝ်းပၼ်ႇမႃးၶၢၼ်ႉဝႆႉၵေႃႈ မႄႈသူဢႃႈ မႄႈသူဢိူၺ်း ႁႃၵိၼ်ၶႄႇၵိၼ်ၽိုၼ်းၵေႃႈ မၢင်ပွၵ်ႈမၢင်လႂ်မႃးၵေႃႈ ႁူၺ်ႈႁွင်ႇ၊ မၢင်ပွၵ်ႈမၢင်လႂ်မႃးၵေႃႈ ႁူၺ်ႈၸၢၼ်း၊ ႁဵတ်းၼႆ ပုတ်းပုတ်းပႆပႆၵၼ်တိၵ်းတိၵ်း။ ပေႃးတေၵႂႃႇႁိမ်းလႅၼ်သူၼ်လႅၼ်ႁႆႈပိူၼ်ႈ ႁၢမ်ႈၵူႈပိူၼ်ႈဝၢင်းႁဝ်း ၵူၼ်းလပ်ႉ မၼ်းၶိုၵ်ႉဝႃႈၶိုၵ်ႉၵေႃႈ ပေႃးဢမ်ႇယၢပ်ႇၵေႃႈ ဢမ်ႇလႆႈၵိၼ်တႄႉလႄႈ။ မႄႈသူဢႃႈ မႃးလူး။ တေၵႂႃႇၵေႃႈ ပေႃးဢမ်ႇသင်ႇဢမ်ႇလၢတ်ႈၵေႃႈ သမ်ႉပေႃးလႆႈၸိၵ်းၶျႃႉၵႃႈႁိုဝ်။ တုၵ်ႉၶ တုၵ်ႉၶ ဢေႃႈ ၵေႃႈယူႇႁဝ်းၽၢၼ်ၼႆႉ ၵျူဝ်ႇဝႆႉၼႃႈၵျွင်း ပေႃးၵျူဝ်ႇၵႃႈႁိုဝ်။ ဢေႃႈ မၢင်ပွၵ်ႈမၢင်လႂ်မႃး ပေႃးလႆႈၵိၼ်ၵၢင်ၼႂ် သမ်ႉပေႃးလႆႈ ၸဵၼ်ႇၸႃႇပႃႇတႃႇ ၵၢင်ဝၼ်းၵၢင်ၶမ်ႈ ႁူဝ်တင်းလၢႆၼႆႉ။ ၵူၶဝ်ႈပႃႇသႃႇၶဝ်ဢိူဝ်ႈ။ ဢေႃႈလူဝ်း ၵတ်ႉၵႃႈ သူၵၢင်လဵၼ်ႈ မၢင်မဵဝ်းၼႆႉ သူၶႂ်ႈႁူႉ။ သူၶႂ်ႈႁႃမႃးၼႃႇ တႃႇႁုင်ၼၼ်ႉၼႆႉ ဢလူဝ်း။ ၶႂ်ႈႁႃဝႃႈ ၶႂ်ႈႁႃ။ တွင်းမႆႈၵေႃႈလူဝ်ႇ တေတွင်းမႆႈၼႆႉၼေႃႈ ၵူႈမႃးၼႆႉသူဢိူဝ်ႈ။ လဵဝ် ၵႂႃႇၵူႈမႃး ပီႈမႅၵ်ႇငဝ်ႈၼွင်ႉႁၢမ်ပၢႆၼႆႉၼႃႇ ပေႃးပီႈယူႇလၢႆၼွင်ႉႁၢမ် ဢေႃႈ ဢမ်ႇၸႂ်ႈ ၵူၼ်းလိုမ်းတႄႉ။ ၵွပ်ႈၼၼ်ယဝ်ႉ သူယူႇလၢႆတီႈၼႆႈၼႃႇ လုၵ်ႈႁႃး ဢၼ်ႁႃးလႆႈယဵၼ်ဢဝ်ၵေႃႈ မၼ်းလႆႈယူႇ သူၶႃႈ။ လႆႈတႄႉလႆႈယူႇ တေႃႈဝႃႈ မၼ်းဝႃႈၼၼ်လူး ၵုင်ႇၶေႃးႁႃး ပေႃးတႅၵ်ႇၶီႇၵေႃႈ သူဝႃႈ ဝႆႉၸႂ်ဝႃႈ ႁၢမ်ႈၶႂ်ႈၵိၼ်ၵေႃႈ လူဝ်ႇသမ်ႉၶႂ်ႈၵိၼ် ဝႆႉၸႂ်ဝႃႈ သူလဵတ်းႁႂ်ႈႁဝ်းလႄႈ ၸၢင်ႈပဵၼ်ႁႃႉ။ ၼၼ်ႉၼႆႉ သူၶႂ်ႈဝႃႈ ဢဝ်ၶီႇလႄႈဢႃႈ။ သူႁႃလဵင်ႉႁဝ်းၼႆၵေႃႈ ႁဝ်းၽိတ်းၸႂ်လူး သူဝႃႈ။ ၵမ်းၵေႃႈလဵဝ်ဝႃႈ ၼၢင်းယိင်းပႂ်ႉၵိၼ်တႃႇၼွင်ႉၼုမ်ႇဢႃႈ ၽူႈၸၢႆးႁႃလဵင်ႉ ၽူႈၸၢႆးၽႅင်းဝႃႈ ၼၼ်ႉလႄႈ သူၽႅင်းၽႅင်းၵေႃႈ မိူဝ်ႈႁဝ်းလႆႈႁႃမႃးလဵင်ႉသူၼႃႇ။ ၵႃႈလႆႈၽႅင်းဝႆႉ ပေႃးဢမ်ႇႁႃလႆႈၵေႃႈ မိူဝ်ႈႁဝ်းလႆႈတွင်ႉမႆႈၼႆႉ ႁဝ်းၵေႃႈႁႃမႃး တေပႆတၼ်းၵုင်ႇၼႆ သူၶႂ်ႈႁူႉၵေႃႈ ပႆသူမ်ၵႂၢင်ႈယဝ်ႉ ယုၵ်ႉယုၵ်ႉမုၼ်လူင် ၸုင်ပၢင်ဢီႈသင် သူလၢတ်ႈဢီႈသင်ဝႃႈ။ ႁဝ်းတေၵႂႃႇၶိုၼ်း မိူဝ်ႈၼႆႉ။ ၵႂႃႇလူး ပေႃးလႃႈပေႃးသၢႆဢႃႈ တင်းၼၼ်ႉ တူဝ်ႁဝ်းတေၵႂႃႇၶိုၼ်း တေဢဝ်ၶိုၼ်း တိုၵ်ႉမႃးလၢတ်ႈႁဝ်းၼႆႉ ၶုမ်တၼ်းလႆႈပိူၼ်ႈယဝ်ႉ။ ပေႃးပဵၼ်ဢၢႆႈၶိင်းဝီႉၼႆႉ မီးၽႂ်ဢဝ်ၶိုၼ်းၶၢႆ သူၶႂ်ႈႁူႉ။ ပေႃးဝႃႈ ၶႃႈပၼ်ပႃႇသႃႇၶဝ်ႁၢပ်ႇၼႆႉ မိူဝ်ႈၼႆႉ ပႃႇမိင်ႇၵေႃႈ သမ်ႉလူဝ်ႇဢၼ်ၼႆႉ သူၶႂ်ႈႁူႉၼႆႉ။ ၵႂႃႇလႄႈ ပေႃးသူတေၵႂႃႇၵေႃႈ ပၼ်ၼၼ် ႁဝ်းလႆႈႁုင်ၶဝ်ႈပႃးတႃႉ ၼင်ႇၼႆ သူတေၽွႆၶဝ်ႈယဝ်ႉ သူၶႂ်ႈႁူႉ။ ၽွႆဢႃႈ ယဵၼ်ဢဝ်ၸၢင်ႈႁိုဝ် ဝႆႉပၼ်ၶိုၼ်းမႄႈလုၵ်ႈၵိၼ်ၵေႃႈလႃႈ။ ၶိုၼ်းၵႂႃႇႁႃမႃးၼႃႇ။ ၵွင်ႈၼိူဝ်ႁႃး မႄႈလုၵ်ႈၵေႃႈ တေဝႆႉသူလႄႈ။ ဢူဝ်ႈ မိူင်းၵူၼ်းလူင်ၼႆႉ ႁႃႈပီၶဝ်ၸဝ်ႈ ႁၢၼ်သွင်ပၼ်မႃး ဢမ်ႇတဵမ်ထူၼ်ႈလႆႈၵူႈလူင် ဢၼ်ဝၢင်းတႄႉ လႆႈငိၼ်းၵႂၢမ်းပူႇၵႂၢမ်းဝၢၼ် တႃႇလွႆႉဢၼ်တၢင်း ထိုင်မႃးယၢမ်းလဵဝ်ၼႆႉ ဢေႃႈ လႆႈထူပ်းတူဝ်ၸဝ်ႈၵဝ်ႇယဝ်ႉ။ ယွၼ်ႉပိူဝ်ႈဝႃႈ တူဝ်ၸဝ်ႈၵဝ်ႇၼႆႉ လႆႈႁဵတ်းဝႆႉ ၵၢၼ်ပၢႆးမၢၵ်ႈမီး တဵမ်ထူၼ်ႈ ၵူႈၸိူဝ်ႉၵူႈလွင်ႈသေတႃႉၼႆၵေႃႈ သမ်ႉလႆႈမီးဝႆႉ လုၵ်ႈႁၵ်ႉၼေႃႈ။ ဢေႃႈ ဢဝ်မီးမႃးၼႆၵေႃႈ လွင်ႈႁဵတ်း လွင်ႈသၢင်ႈၵတ်ႉၶႅၼ်ႇယူႇ ၵူႈၸိူဝ်ႉၵူႈမဵဝ်းၼႆၵေႃႈ မိူင်းၵူၼ်းလူင်ၼႆႉ တိုၵ်ႉၶိုၼ်းယူႇထႅင်ႈမဵဝ်းၼိုင်ႈ။ ဝူၼ်ႉယၢပ်ႇယူႇ ဝူၼ်ႉယၢပ်ႇယူႇ။ ပေႃးတေဝႃႈ ၼၢႆးၼၼ်ႉ ပေႃးတေၽူႈၼႆႉ မီးလွၼ်ႉၵေႃႈ တၢပ်ႈၽူဝ်ထႅင်ႈၼႃႇၶႃႈ မၼ်းတေတၢပ်ႈပၼ်ၶဝ်ၵၼ်လႄႈ။ ဢေႃႈ ဝႃႈၼႃႇၶႃႈ ၶိင်းသထေးၼႆႉ ပွင်ႇမုၼ်ပွင်ႇၵၢမ်ႇမူတ်းတႃႇသေၼႆ ဝႃႈၼႃႇ။ ဝႃႈလႃႈ ဝႃႈလႃႈ မုၼ်ၵၢမ်ႇမၼ်းႁဝ်းပဵၼ်ၼႆၼႃႇ မိူဝ်ႈသူဝႃႈ။ ဢေႃႈ ယွႃႈ ပွင်ႇမုၼ်ပွင်ႇၵၢမ်ႇ မီးႁႅင်း မီးပိူၼ်ႈဢၼ်ၼႆႉဝႃႈ တိုၵ်ႉပွင်ႇမုၼ်ပွင်ႇၵၢမ်ႇ မၼ်းၼႆႉၵေႃႈ ဢမ်ႇၸၢင်ႈဝႃႈ ၵမ်ႈၵၢမ်ႇႁဝ်းၼင်ႇႁႆႈႁႆႈ သူဝႃႈ မီးပိူၼ်ႈၼႆၼႆ။ မီးႁႅင်းပွင်ႇၵၢမ်ႇလႄႈ သူဝႃႈ။ ယီႈလႃႇ သူၶႂ်ႈပဵၼ်ၸိူင်ႉႁိုဝ်လႃႇ လၢတ်ႈမႃးလႄႈ သူၶႂ်ႈပဵၼ်ၸိူင်ႉႁိုဝ်လႃႇႁႃႉ။ ဢၼ်မိူဝ်ႈလဵဝ်ၼႆႉ ဢၼ်ႁမ်ႉတဵမ်ထူၼ်ႈၼႃႇ သူႁူႉၼႃႇ။ သမ်ႉတေႁိုဝ်လႃႇ မဵဝ်းမၼ်း ႁဵတ်းလႆႈငၢႆႈငၢႆႈၵေႃႈ ဢမ်ႇၸႂ်ႈလႄႈ ဢၼ်သူၶႂ်ႈလႆႈၼႆႉ မၼ်းလႆႈသူၶႂ်ႈဝႃႈ။ မၼ်းယၢပ်ႇၸႂ်ႁဝ်းမႃးၼႆ သူၶႂ်ႈဝႃႈၼႃႇ။ ၼႆႉ ၵေႃႈပဵၼ်ပီႈၼွင်ႉၶႄႇၶဝ်ၼႆႉၶႃႈလႃႈ။ ပေႃးဝႃႈၵိူတ်ႇမႃးပဵၼ်လုၵ်ႈယိင်းတိၵ်းတိၵ်းယဝ်ႉၼႆ ပိူၼ်ႈဢဝ်ပၼ်မေးၼွႆႉဝႃႈ သူၶႂ်ႈဝႃႈ။ သူၶႂ်ႈလႆႈမေးၼွႆႉၼႆၵၼ်ၼႆ။ ဢမ်ႇဝႃႈၵေႃႈ သႂ်ႇၵေႃႈ ယွၼ်ႉပိူဝ်ႈႁဝ်းၼႆႉ မီးႁဵတ်းၵေႃႉၼႆ သူၼ်ႇပႆႇႁိုဝ်ၸိူၼ်းၸႃးၼႆဝႃႈ သူ ဝႃႈ။ ပဵၼ်ၸိူင်ႉၼႆဢႃႈ ၵူၼ်းၸၢႆးၼႆႉ တႃႇဝႃႈ ၵႃႈမီးၵႃႈသၢႆႁၢင်ႈသၢႆၽၢင်ဝႃႈ ၶႂ်ႈပဵၼ်ၼၼ်ၼႃႇ မီးၼႆ ပိူၼ်ႈလီႁဝ်း ၽူႈထဝ်ႈတၼ်းၼႆႉၼၼ်ႉၼႆႉ မေႃဝႃႈ တူဝ်လဵဝ်ၼႆႉ သၢႆတၼ်းၼႆႉ သၢႆပႃႇဝႃႈ သၢႆၼႆႉ မူႇၼႆႉ တၼ်းဝၼ်းၸဵတ်းပႅတ်ႇပွၵ်ႈၼႆႉ ၼမ်ႉၼႆႉ ဢၢပ်ႇဝၼ်းၸဵတ်းပႅတ်ႇပွၵ်ႈ တူဝ်ၶႂ်ႈလႆႈမေးၼွႆႉၼႆ သူဝႃႈ။ ၶႂ်ႈလႆႈမေးၼွႆႉၼႆႉ ဢမ်ႇၸႂ်ႈ သူဝႃႈ ၶႂ်ႈမီးလုၵ်ႈလၢင်း ၶႂ်ႈမီးလုၵ်ႈလၢင်းဢႃႈ လၢတ်ႈၵေႃႈ ဢမ်ႇပွင်ႇၸႂ်တႄႉ မႂ်းၼႆႉၵေႃႈ။ ၵေႃႈလႃႈ ၶႂ်ႈလႆႈမေးၼွႆႉၼႆ ၶဝ်ဝႃႈ ၵူၼ်းၶႂ်ႈလႆႈမေးၼွႆႉၼႆ ၶႂ်ႈမီးလုၵ်ႈလၢင်းၼႆဝႃႈၼေႃႈ။ ပေႃးသူၶႂ်ႈမီးလုၵ်ႈမီးလၢင်းၵေႃႈ ၸၢတ်ႈၼႆႉတႄႉ မီးၵေႃႈ ဢဝ်လုၵ်ႈပိူၼ်ႈၵေႃႈ ပဵၼ်လုၵ်ႈႁဝ်းၼၼ်ႉၼႃႇ။ ဢဝ်လုၵ်ႈဢဝ်လၢၼ် ၸွမ်းႁိမ်းၸွမ်းမိူင်း ၸွမ်းႁဵတ်းၸိူင်ႉၼႆ ႁဵတ်းလုၵ်ႈႁဵတ်းလၢၼ်ၵေႃႈ တေၸၢင်ႈႁဵတ်းလႃႇ သူဝႃႈ သိုဝ်ႈမၼ်းမီးၼႃႇ။ တႄႉတီႈႁဝ်းငိၼ်းတႆးၵေႃႉႁဝ်းလၢတ်ႈဝႆႉ ပိူဝ်ႈၵႂႃႇဢဝ်လုၵ်ႈလၢင်းပိူၼ်ႈမႃးလဵင်ႉ ႁဝ်းၵေႃႈၸၢင်ႈမီးလုၵ်ႈလၢင်းယူႇ ၼႆဝႃႈ သူဝႃႈ။ ႁဵတ်းၼၼ်ၶႃႈ။ ၸႂ်သူတႄႉ ၶႂ်ႈဢဝ်လုၵ်ႈလၢင်းမၼ်းမႃးလဵင်ႉၼႆၵႂႃႇ။ ဢုပ်ႇသူၼၼ်ႉၼႃႇ သူဝႃႈ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈဝႃႈ ငိုၼ်းၶမ်းမီးယူႇ တဵမ်ထူၼ်ႈၵူႈၸိူဝ်ႉၵူႈလွင်ႈသေလႄႈ လုၵ်ႈဢွၵ်ႇမၢၵ်ႇႁူဝ်ၸႂ်ဢွၼ်ႇ ႁႃၽူဝ်မေးၼႆႉ သမ်ႉပႆႇမီးၼႃႇ ၸႃႉသူဝႃႈ။ ၸႂ်ႈယူႇတီႈ ၸိူင်ႉသူဝႃႈၼၼ်ႉၵေႃႈ ပေႃးဢဝ်လုၵ်ႈပိူၼ်ႈမႃးလဵင်ႉၼႆၵေႃႈ ႁဝ်းၵေႃႈသမ်ႉတေမီးလုၵ်ႈမီးလၢင်း။ မိူဝ်ႈပႆႇမီးလုၵ်ႈမီးလၢင်းၼႆၵေႃႈ ဢဝ်လုၵ်ႈၽႂ်မႃးၵေႃႈယဝ်ႉ လုၵ်ႈပီႈပႃႈႁွင်ႇၼွင်ႉပႃႈသၢၼ်းမႃးၼႆၵေႃႈ ႁဝ်းမီးတႆးၵေႃႉတႆးသေႇၼၼ်ႉၼႃႇ သူၶေႃႈမိူဝ်းသူၵႂႃႇ ဢုပ်ႇၵုမ်ၵႆႁိူၼ်းၵၢင်ႁိူၼ်းၵႄႇဝႃႈ သမ်ႉဝႃႈၵႂႃႇ လွင်ႈၶဝ်ႈလွင်ႈငိုၼ်း သမ်ႉဝႃႈမဵဝ်းၵေႃႉလဵဝ်ၵူၺ်း ႁဝ်းၵေႃႈ မီးတၢင်းသိူဝ်းၸႂ် ပေႃးမီးသူ သူဝႃႈၶႂ်ႈဢဝ်လုၵ်ႈပိူၼ်ႈမႃးလဵင်ႉၼႆၵေႃႈ ၸႃႉၼႃႇသူ ႁဝ်းၶိုၼ်းမီးၵေႃႉ။ ၸင်ႇဝႃႈၼၼ်ၼေႃႈ။ မိူဝ်ႈၼႆႉႁဝ်းဝႃႈ ဝႃႈၸိူင်ႉၼႆလႄႈ လွင်ႈလၢင်းၼႆႉ ဢမ်ႇၸႂ်ႈ။ ထီႉၼိုင်ႈတႄႉ ႁဝ်းၵေႃႈႁူႉၼၼ်ႉၼႃႇ ပႆႇမီးၵေႃႉတၢင်တူဝ်ၼႆတႄႉ လူဝ်ႇၵႂႃႇႁႃၵဵပ်း ၼီႈၶွတ်ႇၽၢတ်ႇမႂ်ႇႁဝ်း သူၶႂ်ႈႁူႉၼႃႇ။ ႁဝ်းၵေႃႈဝႃႈယဝ်ႉ မိူဝ်ႈၵႆႈၵေႃႈ ဝႃႈ တေၵႂႃႇႁႃၵဵပ်းဢႃႈ ႁဝ်းယူႇဝႃႈ သူဝႃႈၵႂႃႇယဝ်ႉဝႃႈၼႆ တင်းတိုၵ်ႉမႃးယူႇတၢင်းၼွၵ်ႈၼႆ ႁဝ်းဝႃႈ ပဵၼ်ၽႃၼႆၼႆၵႂႃႇ သူလူဝ်ႇၵႂႃႇၵေႃႈၵႂႃႇလႄႈ သူပဵၼ်ႁႃ။ လီလီ။ ႁဝ်းတေလႆႈၵႂႃႇၸွမ်းသူၼႆႉ။ ဢမ်ႇၵႂႃႇၵေႃႈလႆႈ ၼႆႉသူယူႇႁိူၼ်းၼႆႉ ၶုၼ်ၶဝ်ၽၵ်းဝၢၼ်ဢဵၼ်မၼ်းၼႃႇ ၽၵ်းတႆးႁဝ်းၼၼ်ႉၼႃႇ ၼမ်ႉၽိတ်ႉတႃႇမွၼ်ႇႁႄႉ ၽၵ်းၵၢတ်ႇၵႅင်ၼၼ်ႉၵေႃႈ ၸဝ်ႈၼမ်ႉၽိတ်ႉၶိင်ဢႃႈ။ ဢေႃႈ ၸိူင်ႉၼၼ်ႁႃႉ။ ၸႃႉ ၸႃႉ ႁဝ်းတေႁဵတ်းဝႆႉလႄႈ ပေႃးလွင်ႈၸၢၼ်းၼႆႉၵူၺ်းတႄႉ ဢမ်ႇမႆႈၸႂ် ပေႃးလွင်ႈၼိူဝ်ႉလွင်ႈပႃတႄႉ ႁဝ်းၵေႃႈဢမ်ႇၸၢင်ႈၵႂႃႇႁႃ မၼ်းမီးတူၼ်ႈၼေႃႈ။ ၽၵ်းၵၢတ်ႇဝႃႈ ၽၵ်း ၼမ်ႉၽိတ်ႉဢၼ်ၸိူဝ်းၼႆႉတႄႉ မီးၸွမ်းႁိူၼ်းၸွမ်းယေးႁႃႉၼႆၵေႃႈ မီးယူႇၼႃႇ သူဝႃႈ။ လီလီၼႃႇ။ ႁႂ်ႈၵႂႃႇၵၼ်ၼႃႇ သူၼႃႇ။ သိုဝ်ႉမႃး ၸိူင်ႉၼႆ မီးၵေႃႉ။ တမ်းၸႂ် တမ်းၸႂ် သူတမ်းၸႂ်။ သိုဝ်ႉမႃး ပွင်မႃး သင်ႇဢီႈလႃႈ ပႃႇလၢင်းႁူမ်ႈၵၼ်မႃးၼႆ 10 ပီယဝ်ႉ 20 ပီ ႁိုင်မီးလုၵ်ႈမီးလၢင်း မၼ်းၵေႃႈတေၸႂ်လဵၵ်ႉၸႂ်ၼွႆႉၵေႃႈ မၢင်ၵေႃႉ ၼင်ႇဝႃႈမၼ်းလႃႈ ပဵၼ်ၵူၼ်းၸၢႆးၸႂ်လဵၵ်ႉ ၼိုင်ႈၵိၼ်းၸႂ်လဵၵ်ႉၼႃႇ ၼၢႆးသထေးၼႆႉ ၸႂ်လဵၵ်ႉၵူႈၸိူဝ်ႉၵူႈလွင်ႈ မီးငိုၼ်းမီးၶမ်းၵေႃႈ သမ်ႉတေတၢႆၵႂႃႇၼႆၵေႃႈ ဢမ်ႇၸၢင်ႈပၼ်ၽႂ် တေပၼ်ပိူၼ်ႈၼႆၵေႃႈ သမ်ႉၵျႃႉ တေဝႃႈၵႂႃႇလူႇၵႆႈၵၢၼ်ၵႆႈၵျွင်းၼႆၵေႃႈ လုၵ်ႈလၢင်းဢမ်ႇမီး တေႁဵတ်းၸိူင်ႉႁိုဝ်ၵေႃႈ ဢမ်ႇဝႃႈ မၢင်ပွၵ်ႈမၢင်လႂ်မႃး ၵဵပ်းလုၵ်ႈပိူၼ်ႈမႃးလဵင်ႉ ယူႇၸၢင်ႈမီးလုၵ်ႈ ပေႃးဢဝ်မႃးလဵင်ႉ ပေႃးယူႇၸၢင်ႈမီး 11 12 ၵျႃႉၼၼ်ႉၵေႃႈ။ ဢေႃႈ တႄႉၵေႃႈ။ ဢႃးလူဝ်း မၼ်းၵေႃႈႁိုဝ်ၼႆ။ ႁိုဝ်ၵေႃႈဝႃႈ ႁိုဝ်ၵေႃႈဝႃႈၼႆ။ တီႈလႃႈ မိူဝ်ႈလဵဝ်တႄႉၵေႃႈ ဢႃးလူဝ်း ႁႂ်ႈၸဵတ်ႉပၢႆႉမႃး ႁဵတ်းၼႃႈၵၢၼ်ၸိူင်ႉႁိုဝ်ၼႆ။ ၸင်ႇဢီႈဢႃႈ တႄႉၵေႃႈဝႃႈ ဢမဵဝ်းႁဝ်းၵူၼ်းမီးႁၢင်ႈၼႆ မၢင်ပွၵ်ႈမၢင်လႂ်မႃးၵေႃႈ တေဢီႈဢႃႈ ႁူႉၵႃႈလႂ်ႁဵတ်းၼႆၵေႃႈ။ ဢီႈဢႃႈ မိူဝ်ႈလဵဝ်ႁဵတ်းၵိၼ်ၵၢၼ်ၼၢင်းလႃႇ။ ၵေႃႈႁႃၶႄႇႁႃၽိုၼ်ႉႁေ မၢင်ပွၵ်ႈၵေႃႈ ၵႂႃႇႁႃမွၵ်ႇ ၶမ်းလမ်ႇဢွၼ်ႇ ႁဵတ်းၼႆမႃးၶၢႆလဵင်ႉၵၼ် တႄႉၵေႃႈ ဢမ်ႇၸၢင်ႈႁိုဝ်လူး။ ဢေႃႈ ပဵၼ်ဢၼ်လႆႈယၢပ်ႇၵႂႃႇတီႈမိူင်းၵူၼ်းလူင်ၼႆႉၼေႃႈ။ ယွၼ်ႉပိူဝ်ႈၼၼ် ၸူဝ်ႈလႆႈၽၢတ်ႇၵၼ်မႃးၼႆႉ တႄႉၵေႃႈ မီးၼႃႈႁိူၼ်းၼႃႈယေးၼႆႉ။ မီးယဝ်ႉ ၼႃႈႁိူၼ်းၵေႃႈမီး လုၵ်ႈလၢင်းၵေႃႈမီးယဝ်ႉ။ ဢေႃႈ မီးဢီႈသင်ဢွၼ်ႇလႃႇ ၼႂ်းႁိူၼ်းၼၼ်ႉ။ ၼႂ်းႁိူၼ်းၼႆႉ မီးၵူၼ်းၸၢႆးဢွၼ်ႇ လုၵ်ႈၸၢႆး ဢမ်ႇယိၼ်းၶၢဝ်ႇလၢင်းသတၢင်းဝႃႈ ပိူၼ်ႈတေၶၢမ်ႇသၢင်ႇၼၼ်ႉၵေႃႈ ၶီႈၸႂ်ၶီႈၶေႃး။ ဢူဝ်း ၵူဝ်မၼ်းတုၵ်ႉ ၵူဝ်မၼ်းတုၵ်ႉဝႃႈ ၵူဝ်မၼ်းတုၵ်ႉဝႃႈ။ ႁဝ်းဝႃႈ ပေႃးဝႃႈ ၼင်ႇႁိုဝ်လုၵ်ႈလၢင်းသူၼေႃႈ သမ်ႉပေႃးလႆႈ ၶိုတ်းၵၢပ်ႈၵႂႃႇဝၼ်းဝဵၼ်းမိူဝ်းၼႃႈၼၼ်ႉၼႆ သင်ဝႃႈ ဝႆႉမိူၼ်ၼင်ႇတႆးၵေႃႉႁၵ်ႉၵၼ်ႁႄ ဢဝ်လုၵ်ႈလၢင်းသူမိူဝ်းပွႆႇယူႇၸွမ်းႁဝ်းပဵၼ်ႁိုဝ်လႃႇ။ ဢေႃႈ ပေႃးတႆးၵေႃႉၼၼ်ႉ ႁႃၼႆ သုမ်းပေႃးဢမ်ႇသုတ်းသဵင်ႈၵွၼ်ႇၼေႃႈ။ သင်ၸိူဝ်ႉဝႃႈ တႆးၵေႃႉဢမ်ႇယွၵ်ႇဢမ်ႇလႅၼ်တႄႉ ႁႃသမ်ႉပေႃးၶႂ်ႈပွႆႇမိူဝ်းၵမ်းလဵဝ်ၵွၼ်ႇၼႃႇဝႃႈ။ ၼၼ်ႉတႄႉ သူဝႃႈ ၽူႈတီႈဢၢႆႈယွၵ်ႇဢၢႆႈလႅၼ်လႃႇ သူဝႃႈၼႆ။ ယွၼ်ႉပိူဝ်ႈဝႃႈ ႁဝ်းၵေႃႈဢမ်ႇလႆႈမီးဝႆႉလုၵ်ႈမီးလၢင်းၼေႃႈ။ ဢေႃႈ တႆးၵေႃႉၵေႃႈ တေၼႃႈႁိူၼ်းဢဝ်ၵွၼ်ႇၼႆ။ ဢိူဝ်ႈ ဢဝ်တေႁိုင်ယဝ်ႉ ႁဝ်းၵေႃႈမီး 5-6 ပီၼႆ။ ဢေႃႈ ၼေႃႈ။ ဢိူဝ်ႈ ၵူၺ်းၵႃႈ တႆးၵေႃႉၶိုၼ်းပွၵ်ႈမိူဝ်းတၢင်းႁိူၼ်းႁႄၼေႃႈ။ ဢေႃႈ။ ထၢမ်တူၺ်း ဢၼ်ပဵၼ်မေးၸဝ်ႈၵဝ်ႇၼၼ်ႉၼႆၼေႃႈ။ ဢဝ်ဝႃႈ ဢိူဝ်ႈ တႆးၵေႃႉ မိူဝ်ႈလဵဝ်ၼႆႉ ယွၼ်းမႃး ၸႃႉၶဝ်ပဵၼ်သထေးႁႄ။ သထေး သထေး။ ဢိူဝ်ႈ သမ်ႉမီးလုၵ်ႈမီးလၢင်း ဢဝ်လုၵ်ႈလၢင်းႁဝ်း တေမိူဝ်းႁပ်ႉမိူဝ်းႁဵတ်းလုၵ်ႈလၢင်းၶဝ်ၼၼ်ႉၼႃႇၼေႃႈ။ ဢိူဝ်ႈ လုၵ်ႈသူၵေႃႈ မိူၼ်ၼင်ႇလုၵ်ႈႁဝ်းၼၼ်ႉၼႃႇၼေႃႈ။ သထေး သထေး။ ဢိူဝ်ႈ ၼႆႉ ပေႃးပဵၼ်ၼၼ်ၵေႃႈ ပေႃႈမႄႈၶဝ်လႆႈငိၼ်းၼႆ ၸူမ်းၼမ်ႉတႃ ပေႃးၶႂ်ႈတူၵ်းၵႂႃႇၼၼ်ႉၼႃႇ။ ဢိူဝ်ႈ လႆႈၵေႃႈႁူႉ ၵွပ်ႈပိူဝ်ႈ ပဵၼ်ၵူၼ်းၵေႃႈ ပေႃးဝႃႈႁဝ်း သမ်ႉတူၵ်းတႅမ်ႇတူၵ်းယေႃႈ သမ်ႉပဵၼ်ၵူၼ်းမီးသင်ၼႆၼေႃႈ။ မိူၼ်ၼင်ႇတႆးၵေႃႉၵေႃႈ သမ်ႉလႆႈပဵၼ်ၵူၼ်းမၢၵ်ႈၵူၼ်းမီးႁေလႄႈ တေၸွႆႈလဵင်ႉလူလုမ်းလႃးၼႆၵေႃႈ သုမ်း တေႃႇၼင်ႇ ဢူႈမၼ်းငိၼ်းၵၼ် ဢူႈမၼ်းပေႃးၸူမ်းဢဝ်ၼေႃႈ။ ပေႃႈမႄႈမၼ်းလႆႈငိၼ်းၶႅၼ်းၼႆ ၼမ်ႉတႃပေႃးၶႂ်ႈတူၵ်းၵႂႃႇၼႃႇယူႇ။ ဢိူဝ်ႈ လီယဝ်ႉ လီယဝ်ႉ ဝႃႈၼၼ်လႄႈ ႁိူၼ်းမီးၼႃႇ မိူဝ်ႈၼႆႉ။ ႁိမ်းမၢၵ်ႇမူင်ႈၼႃႇ။ ႁိမ်းၵႆႉပၢင်ၵျွင်းၼၼ်ႉၶႃႈ။ ဢိူဝ်ႈ ၵႆႉႁိမ်းပၢင်ၵျွင်းၼၼ်ႉၶႃႈယဝ်ႉ။ ဢေႃႈ ဢိူဝ်ႈ သူမႃးဢုပ်ႇတူၺ်းဢဝ် ထႅင်ႈဝၼ်းသွင်ဝၼ်း ႁဝ်းမႃးလဵပ်ႈႁိူၼ်းၵႂႃႇ။ ဢိူဝ်ႈ မႃးလႄႈ မႃးၼႃႇ။ ဢိူဝ်ႈ လီလီ။ မၢင်မဵဝ်းပေႃးမႃးၼႆၵေႃႈ ၵႃႈၼႃႈႁိူၼ်းႁဝ်း တေမၼ်းတဵမ်ထူၼ်ႈၼႃႇ။ ဢၢႆႈ ပဵင်းပဵင်း တႆးၵေႃႉၵၼ်ၼႃႇ။ ဢိူဝ်ႈ လီၼႃႇ ၵႂႃႇ တဵပ်းၼီႈတဵပ်းၶွၼ်ႇဢိတ်းၼႃႇ။ ဢေႃႈ ယိၼ်းၸူမ်း ယိၼ်းၸူမ်းၼႃႇ။ ဢလူဝ်း ဢလူဝ်း ၵုင်ႇပလႃး ပလႃး ၸဝ်ႈ ၸဝ်ႈ ႁႂ်ႈဢဝ်မိူဝ်းလဵင်ႉၸွႆႈၵဝ်ႁေၵမ်း တင်းၵဝ်ဢမ်ႇမီးသင်ၼႆ ၵဝ်ၶီႈၸႂ်ဝႃႈ ၶီႈၸႂ်ၵဝ်တေ မိူဝ်းလၢတ်ႈၼႄၶဝ်ၵမ်းၼိုင်ႈၵႂႃႇ။ ဢူၺ်း ၶဝ်ၼႆႉၵေႃႈ ၵႂႃႇၶၢႆၽိုၼ်းၵေႃႈ ပဵၼ်ၼၼ်မႃးၵေႃႈ မူၼ်ႈၼႆ တၢင်းတီႈႁိူၼ်းၼႆႉ ၼမ်ႉမၼ်းၵေႃႈမီး ၵိူဝ်ၵေႃႈမီးၼႆ တေႁုင်ၽၵ်းၵေႃႈ ၶူင်းတေဝၢၼ် ဢဝ်ၵေႃႈဢမ်ႇသႂ်ႇၵိူဝ်ၼေႃႈ။ ဢီႈသင်ၼႆ သူတေၸူမ်းမႃး သူလႆႈမႃးလၢႆလၢႆ။ ႁဝ်းမီးၶၢဝ်ႇလီလၢတ်ႈၼႄသူ ၶၢဝ်ႇလီ ၶၢဝ်ႇလီ သူၶႂ်ႈႁူႉ။ ဢလူဝ်း ႁဝ်းၸူမ်းမႃး ၸူမ်းမႃး။ လႆႈၶမ်းႁႃႉ။ မၼ်းႁိုဝ်ၸိုဝ်ႈ။ ဢူဝ်ႈ ယွၼ်ႉလႆႈငိုၼ်းလႆႈၶမ်းမႃး။ ၼႆႉ ၸူမ်းလူင်းမႃးလႄႈၼႃႇ။ တႆးၵေႃႉႁဝ်း မၼ်းပဵၼ်သထေး သူၶႂ်ႈႁူႉၵေႃႈ။ မၼ်းဝႃႈ မႂ်းမီးၼႃႈႁိူၼ်းႁႃႉၼႆ မီးယဝ်ႉၼႆ မၼ်း မႂ်းမီးလုၵ်ႈၵႂႃႇႁႃႉၼႆ။ ႁႃၽူဝ်မေးပွင်းၵၼ် မီးမႃးလၢႆၶူပ်ႇလၢႆပီ မီးလုၵ်ႈၸၢႆးဢွၼ်ႇၵေႃႉ ၼႆဝႃႈ။ မၼ်းၶႂ်ႈယွၼ်းဢဝ်လုၵ်ႈႁႃးမိူဝ်းလဵင်ႉလူလုမ်းလႃးၼႆဝႃႈ ၸင်ႇသူတေပၼ်ႁိုဝ်။ ဢဝ်လူး တၢႆလႃႈ ထုင်ႉမေႃႈလႃႈ ၼႆႁႃႉ။ ႁဝ်းဝႃႈ လႄႈဝႃႈ ဢႃႇၶၢင်ႈသူလီၼႆႉၼႃႇ ပူၼ်ႉ တၢင်းဢႃႇ တီႈသထေးတႆးၵေႃႉ သူၵေႃႈ သူမီးမႂ်းမီးၼႃႈႁိူၼ်းႁႃႉၼႆဝႃႈ တၢင်းသူမႃး မႃး ၼႃႈႁိူၼ်းၼႆႉ မီးၵူႈၵေႃႉ သူၶႂ်ႈဝႃႈ သူၵႂႃႇလႄႈ ပေႃးမီးၼႃႈႁိူၼ်း သူၶဝ်ႈတၢင်း သူမီးၼႆႉႁႃႉၼႆ သူမီးၼႆႉႁႃႉ ၼင်ႇၶႅၼ်း ဢုမ်ႇလႆႈႁႃႉမႃး ဢုမ်ႇလႆႈႁႃႉမႃး လုၵ်ႈတႃႉၼႃႇ ပေႃးတေ ယႂ်ႇ ပေႃးတေပူၼ်ႉႁဝ်းၼင်ႇၼႆ ထႅင်ႈ 2 ပီ 3 ပီ ပေႃးတေ ႁႃၵၢၼ်မေႃႁဵတ်းႁႃလဵင်ႉႁဝ်း မႃးတေပၼ်ပိူၼ်ႈၼႃႇ ပိူၼ်ႈမီးလုၵ်ႈပိူၼ်ႈၼၢင်းႁႃ ႁႂ်ႈႁႃလဵင်ႉ ႁႂ်ႈၼၼ်ႉမီး မႃးတေထၢမ်မၼ်းပိူၼ်ႈ ဢၼ်ၼၼ်ႉသူပဵၼ်မႃး ဢမ်ႇလီလၵ်းလၢႆၶိင်းၼႆဢေႃႈ။ ပၼ်ၵေႃႈပၼ်ၼႆ ၵူႈႁဝ်းၼႆႉ ႁဝ်းလႆႈလၢတ်ႈပူၼ်ႉသူပ်း ပူၼ်ႉပၢၵ်ႇႁဝ်းၵႂႃႇၼႃႇ သူၵေႃႈ ႁဝ်းၵေႃႈၸူမ်းၶဝ်ဢေႃႈ။ ဢႃႇပေႃႈ ဢႃႇပေႃႈ ဢမ်ႇပၼ်လႆႈ သူၶႂ်ႈဝႃႈ ၼၼ်ႉဝႃႈမီးႁႃႉ။ ၵေႃႈၸိုဝ်ႈၸႂ်ႈတႄႉ ႁဝ်းၵေႃႈဢမ်ႇၶႂ်ႈပၼ်ၵေႃႈ ႁႃသေတႃႉၼႆၵေႃႈ သူႁဝ်းၶၢမ်ႇႁႃလဵင်ႉ ႁဝ်းၶၢမ်ႇၵူႈပႆႇလဵင်ႉလုၵ်ႈႁဝ်း သူၶႂ်ႈဝႃႈ ႁဝ်းဢမ်ႇပၼ် သူပၼ်ၵေႃႈ ႁဝ်းဢမ်ႇပၼ် ၼႃႈတႄႉလႃႈ။ ပၼ်ၵေႃႈ တေႁိုဝ် ဢဝ်သူဝႃႈ ႁဝ်းဢမ်ႇၸႂ်ႈၵူၼ်းၵိူတ်ႇၶၢၼ်မၼ်းယၢပ်ႇလူင်ၼႃႇ သူၵေႃႈ ၼႆႉႁဝ်းမႃးတွင်ႈမႃးထၢမ်သူ ဢေႃႈ ပေႃးသူဝႃႈဢမ်ႇပၼ်ၼႆၵေႃႈ ႁဝ်းတေႁိုဝ်ၵေႃႈ။ ၵမ်းပိူၼ်ႈဝႃႈ ဢၢႆမၼ်းၸႂ်ႈၵူၼ်းၸၢင်ႈ မၼ်းမီးၶေႃးႁေႃႈလၢတ်ႈယဝ်ႉ မႂ်းဝႃႈမႂ်းပၼ်ၵေႃႈ မႂ်းပၼ်ၼႆ သူမီးသီႇရိၼႃႈတႃႁင်း။ တႄႉတေဝႃႈ ပဵၼ်ၵူၼ်းတႆးတၢင်းၵေႃႈ တႄႉၵေႃႈ မိူဝ်းထၢမ် မီးၵေႃႈ မိူဝ်းထၢမ်ၼႄၶဝ် တိုၵ်ႉဝႃႈၼႆ ဢႃးလူဝ်း ပေႃးဢမ်ႇပေႉတူဝ်ပေႉၸႂ် မၢင်ၵမ်းမႃးၵေႃႈ ၶႂ်ႈဝႃႈလီ။ ၵဝ်ၼႆႉ ပီႈမႃးဢမ်ႇလၵ်းလီဢေႃႈ ဢမ်ႇလၵ်းလီဢေႃႈၼေႃႈ။ သူဝၢင်းၵေႃႈ ႁၢင်ႈၶႂ်ႈၸိုဝ်ႈၸိုဝ်ႈဢေႃႈ။ ႁဝ်းဝႃႈ ႁဝ်းတေမႃးထၢမ်ယူႇ ပေႃးသူဢမ်ႇပၼ်ပေႃးယဝ်ႉၼႃႇ သူၵေႃႈ။ မီးပၼ်ၼႃႇ။ မိူၼ်ၼင်ႇႁဝ်းလၢတ်ႈသူၼႆႉ ၸင်ႇယူႇထၢမ်ၼႆႉၼႃႇ မီးတီႈသူၵေႃႈ ပေႃးလၢတ်ႈၶေႃႈလဵဝ်ၵေႃႈ ယဝ်ႉတီႈသူၼႆႉၵေႃႈ ၶႂ်ႈယဝ်ႉ သူၵေႃႈ သီႇလႄႇတွင်ၵိၼ်လႆႈၵေႃႈ ဢမ်ႇၸႂ်ႈဝႆႉ ၸဝ်ႈႁဝ်းမီးသီႇလႄႇၵေႃႈ။ ၸဝ်ႈလႆႈၵေႃႈ သူဝႃႈၼၼ်ၵေႃႈ ၼိုင်ႈပွၵ်ႈၼိုင်ႈၶၢၼ်း ၼိုင်ႈပွၵ်ႈၼိုင်ႈလႂ်ဝႆႉ ၶႂ်ႈယဝ်ႉမၼ်းလႄႈ ၶႂ်ႈဝႃႈၵေႃႈ ပွႆႇဝႃႈႁႅဝ်းၼႃႇ ပေႃးၵိၼ်ၶဝ်ႈသၢၼ်မူတ်းထူင် မၼ်းဝႃႈႁႅဝ်းယူႇ။ ၸဝ်ႈလႆႈၵေႃႈ သူမီးသီႇလႄႇၼႃႈတႃ ဝႃႈၼႆၵေႃႈ ပဵၼ်ၵူၼ်းၶၢၼ်းၼႃႈႁိူၼ်းတၢင်းၵေႃႉၼႆႉ လႆႈႁၢင်ႈမႃး မၼ်းလႆႈမႃးၼႆၵႂႃႇ လႆႈႁၢင်ႈ ႁဝ်းၵေႃႈၼႅတ်ႈဢႅၼ်ႇၽႃႇတီႇၼေႃႈ ပေႃးၶႂ်ႈလွၵ်ႇၵၼ်ၼႆ။ ပေႃးၼႆတႄႉ ၶၢမ်ႇၵေႃႈ ႁဝ်းၸင်ႇၵႂႃႇထႃႈသူၼႆႉ ၵိုဝ်ႁဝ်းမူတ်းၼႆႉ ႁဝ်းၵေႃႈသင်ႇသူသိုဝ်ႉမႃးၼႆ ၵေႃႈမႆႈတႄႉ။ လူဝ်ႇ မီးဢၼ်ၼဵပ်ႇၶၢဝ်းဝႆႉ မီးဢိတ်း သူၵေႃႈမီးၶၼႃႇဢိူဝ်ႈ ၵေႃႈၵိၼ်ယူႇ တႄႉၵိၼ်ယူႇ ၸဵမ်ဢဝ်သူၵေႃႈ သႂ်ႇၼမ်လႆႈဢဝ်မႃး ဢိူဝ်ႈ။ မၼ်းၵေႃႈ မၼ်းၵေႃႈၸဵမ်ဢဝ်ၼေႃႈ ႁဝ်းတေ ႁဝ်းတေတွင်ႉဝႆႉဢၼ်ၼႆႉ ဢိူဝ်ႈ ဢၼ်ၼႆႉ လဵဝ် ႁဝ်းၵေႃႈတွင်ႉဝႆႉၵေႃႈ တွင်ႉဝႆႉတႄႉၼႆႉ ပေႃးဢွတ်းႁွတ်း ဢွတ်းႁွတ်းၵေႃႈ ၵေႃႈၼႃႇ။ ဢိူဝ်ႈ ယဵၼ်ဢဝ်ဢိတ်းၼႆႉ သူတွင်ႉဝႆႉၵေႃႈ တေႃႇသူၵႂႃႇ ယုမ်ႇလႆႈႁၢင်ႈမႃးၶိုၼ်းၼႃႇ။ ၵႂႃႇတၢင်းဝဵင်းၼႆႉ ႁဝ်းၵိၼ် ပုမ်ပႃႉပုမ်ပိုဝ်မႃး ႁဝ်းၵေႃႈတင်ႈဝႆႉႁႄႉၼႆ ၵေႃႈဢမ်ႇႁူႉလွင်ႈၸိူင်ႉႁိုဝ်ၼႆ။ ဝႃႈ ႁဝ်းဢမ်ႇၵိၼ်တႄႉ ႁဝ်းဢမ်ႇလႅၼ် ဢူဝ်ႈ ပႅတ်ႈ တႃႇၵႅၼ်ႇ ပေႃးလႅၼ်ႁႂ်ႈတႃမွတ်ႇလႃႈ မၼ်းပဵၼ်သင် ဢူဝ်ႈ မၼ်းပဵၼ်သင်။ ဢိူဝ်ႈ ၵေႃႈဝႃႈပဵၼ်သင်ဝႃႈ ဝႃႈၼႆလႃႈၶႃႈ။ ဢိူဝ်ႈ မၼ်းပဵၼ်သင်တႄႉၼႃႇ။ ဢိူဝ်ႈ ဝႃႈပႅတ်ႈ တႃႇၵႅၼ်ႇ ပေႃးလႅၼ်တႃမွတ်ႇ ပဵၼ်သင်ဢႃႈ။ ၸိူင်ႉမၼ်းပဵၼ်သင်ဢႃႈ ၸိူင်ႉမႃးဝႃႈၼႆ ဢၼ်ၽွင်ႈၶဝ်မႃးဝႃႈၵၼ် ထဵင်ၵၼ် မၼ်းပဵၼ်ၼၼ် ၸွင်ႇၵၼ် ႁဝ်းတေတွင်ႉဝႆႉဢၼ်ၼႆႉ။ ဢိူဝ်ႈ ဢိူဝ်ႈ ၼၼ်ႉၼႃႇ ၼၼ်ႉၼႃႇ ၼဵပ်ႇၶၢဝ်းဝႆႉၼႆႁႃႉ။ ဢိူဝ်ႈ ၼဵပ်ႇၶၢဝ်းဝႆႉ။ ဢိူဝ်ႈ ဢဝ်မႃးႁႃတူၺ်းၼႃႇ။ ၵႃႈႁိမ်းပုင်ႇၼမ်ႉ ပုင်ႇၼမ်ႉ။ ဢိူဝ်ႈ မၼ်းၶိုၵ်ႉဝႃႈ ၶိုၵ်ႉမႄႈသူၼႆႉ မႃးဝႃႈ တေမိူဝ်ႈႁႃး တေၸႃႉဢဵၼ်ၵၼ်ၼႆ မၼ်းၼႆႉ ၸဝ်ႈ မၢင်မေႃမႃးလၢတ်ႈ လၢတ်ႈၶိုၼ်း ၵဝ်ၶႂ်ႈသုမ်းမၼ်းတိၵ်းတိၵ်း။ ဢိူဝ်ႈ ဢၼ်ၼႆႉၵေႃႈ လႆႈဝႃႈလႆႈ လၵ်းလီၵေႃႈ လၵ်းလီ ၵႃႈယႃႇမၼ်းၼႆႉ ၸၢင်ႈပဵၼ်ၼင်ႇၼႆ ၼွင်ႉလၵ်းလီ ဢေႈ ၵဝ်ၶႂ်ႈဝႃႈၼႆ မႃးၵူႈပိူၼ်ႈ မႃးငိၼ်းယဝ်ႉၼႃႇ ဝႃႈႁႃးမိူဝ်းဢၢႆႈ။ ဢိူဝ်ႈ ဢၢႆႈဢမ်ႇလၵ်းလီ ဢၢႆႈဢမ်ႇလၵ်းလီ ၵဝ်ၶႂ်ႈဝႃႈၼႆၼႃႇ မႃးလုမ်းၵဝ်မႂ်း မႂ်းၵေႃႈမႃး ၵဝ်ၶႂ်ႈၵႂႃႇထိုင်ၶူၵ်ႉၵဝ်တၢႆလႄႈ မႃးတုၵ်ႉၶတုၵ်ႉၶေႃးဝၼ်းၼႆႉၼေႃႈ တႄႉလႄႈ။ မၢင်ၵေႃႉမၢင်လႂ်မႃး ၵမ်းဝႃႈၶႂ်ႈၵိၼ်ဢၼ်ၼၼ်ႉဝႃႈ ၵမ်းဝႃႈၶႂ်ႈၵိၼ်ဢၼ်ၼႆႉဝႃႈ မဵဝ်းဢၼ်ႁႃလႆႈၵေႃႈ ၵဝ်တေႁႃလႆႈ ၵူၺ်းဢိူဝ်ႈ မဵဝ်းမႃလႄႈ ၵဝ်ႁိုဝ်ၵႂႃႇႁႃလႆႈဢႃႈ။ ၵႃႈလမ် ၶႂ်ႈၵိၼ်ပႃဝႃႈၼႆ ဢၢႆႈလုၵ်ႈၵဝ်ၼႆႉၵေႃႈ ၵေႃႈဢမ်ႇႁႃလဵင်ႉ သမ်ႉဝႃႈၵဝ်ႁႃလဵင်ႉၵုမ်ႇ ၵေႃႈဢမ်ႇၶႂ်ႈဢဝ်တူဝ်ၸႂ်ပိူၼ်ႈတၢႆဢိတ်းၵေႃႈ ၵေႃႈၵူဝ်ပိူၼ်ႈမႃးယဵပ်ႇၵေႃႈႁူဝ်ၵဝ်။ ဢူၺ်း ႁၢတ်ႇတိုၼ်းၼႆႉၵေႃႈလႆႈ ဢီႈယႃႈ ႁႃလဵင်ႉလုၵ်ႈလဵင်ႉလၢင်းၼႆႉၼႃႇမေႃႈ ၵၼ်ၸၵ်းၵၼ်ၶူၺ်ယၵ်ႉဝႃႈ သွင်သၢမ်တူဝ်ဢိူၺ်း။ ဢႃႈ သမ်ႉလဵတ်းဝႆႉၵေႃႈ မႂ်းၼမ်ႁႅင်းလီလူး။ မၼ်းၵေႃႈၽၼ်းၵွၵ်းႁူဝ်ၼႆႉ လႆႈပၢႆႁၢင်ၵေႃႈ ၼႆႉတေၵိၼ်ယူႇၼႃႇ။ ၶိုၼ်းၵေႃႈၶိုၼ်း ဢၢႆႈမၢင်ၶွင်ႈတင်း ဢၢႆႈမၢင်ၶွင်ႈတင်းဢွၵ်ႇလႄႈႁေး ယွပ်းလိပ်းယွပ်းလႅင်ဝႃႈ ပႃႈမဵၼ်ၵူၺ်း။ မီးတဵင်ႈဢွၵ်ႇမႃးတႄႉ ၽၼ်းဢွၵ်ႇဝႃႈ။ ၵူၼ်းၼၼ်ႉ မႂ်းႁိုဝ်မႃးဝႃႈ ၵမ်းၼႆႉတႄႉ။ ယႃႇ တၢႆ တၢႆငၢမ်းမႃးဝႃႈ ၵမ်းၼႆႉ။ ဢိူဝ်ႈ ပႃ ဢိူဝ်ႈ ပႃမႃးဝႄႈပၼ် ဢုပၢတ်ႈၶဝ် သင်မႃးၵိူဝ်ယူႇတီႈလဵဝ်မႃးဝႃႈ မႃးတမ်းလႆႈတၢႆၸိူင်ႉၼႆၵွၼ်ႇၼႃႇ။ ဢေႃႈ တၢႆလႄႈ ၵေႃႈလႆႈၽၼ်းႁူၼ် မိူဝ်ႈၵႂႃႇၵမ်းၼႆႉ ၼႆႉပဵၼ်ပႃႇမၢင်ႇႁၢင်ႈမၢႆ တၢႆ တၢႆငၢမ်း။ ယဝ်ႉ ပဵၼ်ဢၸႃႇယိူဝ်ႇ ၶမ်းလုၵ်ႈၸၢႆးၵဝ်ယဝ်ႉၼႆၼေႃႈ။ ၼႆၵေႃႈ ဝၢင်းလႆႈၵေႃႈ ဢမ်ႇႁူႉၼႆ မိူင်းလႅင်းမႃးၼႆၵေႃႈ ဢွၵ်ႇၽႃႈၵႂႃႇႁႂ်ႈ တေႃႇၶၢဝ်းယၢမ်းၼႆႉ တေပႆႇမႃးၼႆ ၵႂႃႇလႂ်ၼႆ ၼၼ်ႉၼႆ မီးၼႂ်းႁိူၼ်းႁိုဝ် ၵႂႃႇလႂ်။ ၶၢဝ်ႇငၢဝ်းလီ ၶၢဝ်ႇငၢဝ်းလီၼႃႇၼႆႉ။ ဢီႈသင်ဢႃႈ သူ တူၺ်းဝႃႈ သူၵႂႃႇလႂ်ၼႆ ၼႆႉ တီႈမိူဝ်ႈၵႆႈၼႆႉ။ ၼႆႉ ၶၢဝ်ႇငၢဝ်းလီမႃးၼႆႉ။ တီႈယူႇၼၼ်ႉ။ ဝၼ်းလီႁဝ်းဢႃႈ ႁဝ်းၵႂႃႇလႄႇပူႇသြႃႇမႃး ၶႂ်ႈဝႃႈၼႆ။ ဢေႃႈ လႄႇပူႇသြႃႇမႃး ဢမ်ႇလႆႈလွင်ႈသင်မႃး။ လႆႈလွင်ႈသင်လႃႇ ၼႆႉ ပူႇသြႃႇဝႃႈ ပေႃးဝႃႈသူၶႂ်ႈမီးလုၵ်ႈလီလၢင်းမၢၼ်ႇၼႆ ၼႆဝႃႈ လူဝ်ႇလႆႈဢဝ် ၶဝ်ႈၸဵတ်းၵမ်း ၽၵ်းၸဵတ်းၵမ်း ၼမ်ႉၸဵတ်းပွၵ်ႈ မွၵ်ႇၽိူၵ်ႇၸဵတ်းလူင် ၼႆဝႃႈ ၵႂႃႇယွၼ်းသူးတီႈတူၼ်ႈမႆႉလူင် ၼႆဝႃႈ။ ပေႃးၶႂ်ႈမီးလုၵ်ႈလၢင်းၼႆၵေႃႈ တေလႆႈၵႂႃႇယွၼ်းသူးၸိူင်ႉၼၼ်ႁႃႉ။ ယွၼ်းသူးၼၼ်ဝႃႈ။ ဢေႃႈ ၶႂ်ႈမီး သူယၢင်ႇ ၶႂ်ႈမီးလႃႇ ႁဝ်းယူႇႁူမ်ႈႁွမ်းၸွမ်းၵၼ်မႃး သမ်ႉပေႃးမီး 10 ပီယဝ်ႉ 20 ပီယဝ်ႉ သင်ၸိူဝ်ႉဝႃႈ သူၵႂႃႇသူးပူႇသြႃႇ တေဢမ်ႇလႆႈလုၵ်ႈႁဝ်း ပေႃးတေပဵင်းႁဝ်းၼႆ သူဝႃႈ။ ၶႂ်ႈမီးဝႃႈ ၶႂ်ႈမီးဢဝ် ႁဵတ်းၸိူင်ႉၼၼ်ၵေႃႈ ႁဵတ်းဢဝ် သူႁဝ်းတႄႉ သူတေဝႃႈလႃႇ။ ၼၼ်ႉၼႃႇ ႁဝ်းမႃးလၢတ်ႈၸိူင်ႉၼၼ်ၼႃႇ။ ၸႃႉ သူႁၢင်ႈႁႅၼ်းပၼ် ၸိူင်ႉၶဝ်ဝႃႈၼၼ်ႉၼႃႇၼေႃႈ။ ၶဝ်ႈၸဵတ်းၵမ်း ၼမ်ႉ ၼႆႉ ၽၵ်းၸဵတ်းၵမ်း ၼမ်ႉၸဵတ်းပွၵ်ႈ မွၵ်ႇၽိူၵ်ႇၸဵတ်းလုၵ်ႈ။ သူတေၵႂႃႇယွၼ်းသူး ၵႃႈႁိူၼ်းပူႇသြႃႇၵႂႃႇ။ ၸႂ်ႈ ၸႂ်ႈ။ ၶဝ်လႃႇ သူပႆႇလၢတ်ႈႁဝ်းၼႃႇ။ ဢၢႆႈတူၼ်ႈမႆႉလူင် မၼ်းဝႃႈၼႆၼႆၵေႃႈ။ ဢေႃႈ ၵႃႈတူၼ်ႈမႆႉလူင်။ တူၼ်ႈမႆႉလူင် တင်းလၢႆလႃႇ သူတေၵႂႃႇ ႁဝ်းတေလႆႈၵႂႃႇၸွမ်းသူႁႃႉ။ ၵႂႃႇၼင်ႇၵၼ်ၼေႃႈ သူၵေႃႈ တေႃႈႁဝ်းမီးၵႂႃႇ ၸႂ်ႈၸႂ်ႈ ႁဝ်းယွၼ်းသူ ႁဝ်းမီးလွၼ်ႉၼႆၼႃႇ ပဵၼ်လႃႇ။ ဢူဝ်းလႃႇ ၵူၼ်းလဵဝ်ၵၼ်လႄႈ သူမီးၵႂႃႇၼႃႇ ပဵၼ်လႃႇ သူမီးၵႂႃႇပဵၼ်လွၼ်ႉ ႁဝ်းမီးၵႂႃႇပဵၼ်လုၵ်ႈ သူပဵၼ်ၵဝ်ယဝ်ႉ။ ၼၼ်ႉၼႃႇ ၼၼ်ႉၼႃႇ တႄႉမႃးၸႂ်ႉၵၼ်မီးလွၼ်ႉမႃး။ ၵေႃႈပဵၼ်ၸိူင်ႉၼၼ်ၵေႃႈ မိူဝ်ႈလႂ်လႃႇတေၵႂႃႇ။ မၼ်းတေၵႅၼ်ႇလၢတ်ႈဝႃႈ မၼ်းတူၺ်းဝၼ်းလီ ၼႆဝႃႈ ၵေႃႈမၼ်းတေတူၺ်းပၼ်ၼေႃႈ မၼ်းတေတႆႈတဵၼ်းတႆႈဢၢင်ႈၵၼ်ၼႆ သူၶႂ်ႈၼႃႇ။ ဢေႃႈ ႁဵတ်းတၢၼ်ႇၼၼ်ႉၵွၼ်ႇႁႃႉ ပေႃးၶႂ်ႈမီးလုၵ်ႈၼႆ ဢၼ်ၼေႃႈ ၸဝ်ႈ ၸဝ်ႈၼေႃႈ ၶုၼ်ၽြႃးပဵၼ်ၸဝ်ႈ တႆႈတဵၼ်းတႆႈဢၢင်ႈႁႄ မၼ်းဝႃႈ ၵေႃႈတူၺ်းဝၼ်းလီ ပေႃးဝၼ်းလီလႆႈၶိုၼ်းမႃးလႄႈ ၼႆဝႃႈ။ ဢေႃႈ လီၼႃႇ ပေႃးပဵၼ်ၸိူင်ႉၼၼ်ၵေႃႈ သူၵေႃႈၵႂႃႇမႃးႁိုဝ်ၼႆၼေႃႈ ၵၼ်ဝၢင်းသူၼႆႉ တီႈမိူဝ်ႈၸဝ်ႉလုၵ်ႉဢွၵ်ႇၽႃႈၵႂႃႇလႄႈ တေႃႇလႅတ်ႇပေႃးဢွၵ်ႇၶၢဝ်းၼႆႉလႄႈ သူၸင်ႇတေမႃးၼႆႉ တွင်ႉမႆႈ တွင်ႉမႆႈ သူ မၼ်းမီးသူၵေႃႈ မၼ်းၵိၼ်ၶဝ်ႈလႆႈၼၼ်ႉၼႃႇ။ မိူၼ်ၵၼ်ၼႃႇ သူၵေႃႈ။ မႃးလႄႈ ပေႃးၼၼ် ပေႃးဝႃႈ ပေႃးမိူဝ်ႈၵွၼ်ႇၵႂႃႇ ၵႂႃႇၼႆၵေႃႈ သူၵွၼ်ႇၵႂႃႇၶိုၼ်းၸူးမၼ်းၼႆႉ သေၼၼ်ႉ ပေႃးသူၵႂႃႇၸူးမၼ်းယဝ်ႉ ႁဝ်းၵွၼ်ႇၵႂႃႇၼၼ်ႉၼႃႇ သူဝႃႈ။ ႁဝ်းလူဝ်ႇၵႂႃႇသွင်ၵေႃႉ ပေႃးႁဝ်းၵႂႃႇၵေႃႉလဵဝ် ႁဝ်းမီးလွၼ်ႉဝႆႉ ယၢပ်ႇၸႂ် သူၶႂ်ႈၼၼ်ႉၼႃႇ။ ၼၼ်ႉႁႃႉ ပေႃးၼၼ်ၵေႃႈ မႃးလႄႈ မႃးၵိၼ်ၶဝ်ႈၵၼ်ၼၼ်ႉၼႃႇ။ ၵေႃႈပွၵ်ႈ သၼႃႇၵေႃႈ ယူႇဝႃႈ သူ ပဵၼ်ႁိုဝ်လႃႇ ဢမ်ႇလုၵ်ႉလႆႈလႃႇ ယဵၼ်ၸႂ်ၵိၼ်ၼႆႉ ၼွၼ်းၼႆႉ သူ ၵိၼ်ဢိတ်းၼႆႉ ၵိၼ်ဢိတ်းၼႆႉ သူ တေလႆႈႁဵတ်းႁိုဝ်ၼႆ ႁဝ်းၵေႃႈ မွၵ်ႇၵွင်ႈဢဝ်ၵႂၢမ်းဢဝ်မူတ်း တေဝႃႈ ဢဝ်မွၵ်ႇသြႃႇၵေႃႈ ထႅင်ႈတၢင်ႇပႃးၼႆၵေႃႈ သူဢမ်ႇၶၼ်ၸႂ်တၢၼ်ႇၼႆႉၼႆႉ ႁဝ်းၵေႃႈ ဢမ်ႇၸၢင်ႈၶၢတ်ႇသူလႄႈ ၵိၼ်ဢဝ် သူယဵၼ်ၸႂ်ၵိၼ်ဢိတ်းၼႆႉ ၵိၼ်ဢိတ်းၼႆႉ သူ။ ဢမ်ႇလူင်းၶေႃးသူလႃႇ ၶိင်းၼႆႉ ပဵၼ်ဢၼ်ၼႆႉ ဢမ်ႇလူင်းၶေႃးသူလႃႇ ယင်းသူဢမ်ႇၶိုၼ်ႈလႄႈၼႆႉ ႁႃႉ ၶိင်းၼႆႉ လုၵ်ႈၸၢႆးဢိူၺ်း မႃးၵုမ်ႇၵႂႃႇလႄႇလႃႇမႄႈ ဢူႈသူၼႆႉ ပဵၼ်တွင်ႉၸဵပ်းတွင်ႉၵႅၼ်ႇၼႃႇ ၶၼ်ၸႂ်ၼႃႇဝႃႈၼႆ။ ၶိင်းၼႆႉဢႃႈ သူဢႃႈ ႁႃႉ ဢလူဝ်း သူဢိူၺ်း ၸၢႆးဢိူၺ်း ဢူႈသူၼႆႉ မီးၸႂ်ယဝ်ႉ ၸၢႆးဢိူၺ်း ယၢင်ႇၼႆႉၶႃႈ ပဵၼ်ဝႃႈ ၶႃႈၽႃႈမႃးတူဝ်ၼၼ်ႉၼႆႉ ဢၼ်ပဵၼ်ၵိၼ်ၼႆႉ ၸူဝ်ႈၵႅပ်ႉဢွၼ်ႇၵမ်းၼိုင်ႈဝႆႉ ယၢင်ႇဢဝ်ပွင်ႇၼၼ်ႉ ဢမ်ႇသင်ႇဢၢၼ်းၼႆလူၺ်ႈၼႆသူ ဢီႈယွၼ်းဢီႈယႃႈၵေႃႈ ဢဝ်ပွင်ႇၶဝ်ႈၶူဝ်း ပၼ်ၵိၼ်ၵေႃႈ မၼ်းသင်ႁိုဝ်ဝႃႈ မီးသင်လႄႈ ၵေႃႈမႄႈတႃႇႁႃလဵင်ႉလုၵ်ႈလဵင်ႉလၢင်းၼႆၵေႃႈ တေလႆႈၵႂႃႇၸႂ်ယႃႈၵေႃႈ ၽႂ်လႃႇ ၶိင်းၼႆႉ။ မီးတီႈလႂ် ပေႃးယုမ်ႇသႃႇ ၶိုၼ်းႁႃယဝ်ႉမႃး ဢူၺ်း။ ယဝ်ႉမႃး မိူဝ်ႈၽွင်းတေႃႈလဵဝ်ၼႆႉ ႁဝ်းတႄႉ ပဵၼ်လွင်ႈတၢင်းႁွင်ႉတၢင်းႁႆႈ တၢင်းမႆႈတၢင်းလိူတ်ႇ ဢေႃႈ ၼႄႇ ၽူဝ်တူၼ်ႁဵတ်းတူၼ်ၼႆႉ လုၵ်ႈၼႄႇပီႈႁၵ်ႉ ၼမ်တႄႉၵႂႃႇ ဢိင်ပိုင်ႈတၢင်းၼႃႈၽႃႇ ၼေႃႈ လုၵ်ႈၼႄႇပီႈ တဵမ်သမ်ႉမိူဝ်းၵႂႃႇ ဢိင်ပိုင်ႈတၢင်းၼႃႈၽႃႇလႃႇ သူ သူ ၼေႃႈ။ သူ မိူဝ်ႈလဵဝ်ၼႆႉ ဝႃႈတီႈလႂ် ဝႆႉၸႂ်လီလီ သီၸႂ်မၼ်ႈမၼ်ႈ တၼ်းၸႂ်ၵႅၼ်ႇၵႅၼ်ႇ ၵွပ်ႈပိူဝ်ႈ မိူဝ်ႈမႃးၵေႃႈမႃးၸွမ်းၵၼ် မိူဝ်ႈမိူဝ်းၵေႃႈမိူဝ်းၸွမ်းၵၼ်ၼႆႉ ဢၼ်ပီႈ ၵႂႃႇတၢင်း ႁႃမႄႈလုၵ်ႈၼႆႉၵေႃႈ ႁႂ်ႈလႆႈၵႂႃႇ တူၵ်းတီႈလီတီႈငၢမ်းလႄႈ သင်ႁႂ်ႈဢိူဝ်ႈ လုၵ်ႈၸၢႆး။ ဢေႃႈၶႃႈ လုင်းၵဵဝ် မိူဝ်ႈလဵဝ်ၼႆႉ ၸၢႆးၶႃႈယဝ်ႉ ပဵၼ်ၸိူင်ႉၼႆယဝ်ႉ။ ၼႆတႄႉ ယွၼ်ႉလူၺ်ႈဝႃႈ ၵူၼ်းႁဝ်းဢၼ်ဝႃႈၼႆတႄႉ မိူဝ်ႈမိူဝ်းၵေႃႈ ဢမ်ႇမိူဝ်းၸွမ်းၵၼ်၊ မိူဝ်ႈမႃးၵေႃႈ ဢမ်ႇမႃးၸွမ်းၵၼ်ၼႆၼႃႇ။ ၼႆတႄႉ မၼ်းပဵၼ်လူၺ်ႈ ဢၵျွင်းတြႃးပဵၼ်မႃးၼႆၵေႃႈ ယွၼ်ႉလူၺ်ႈ ႁဝ်းပဵၼ်လုင်းၵႄႇၼႆၵေႃႈ တၵ်းတေဢဝ်ၶုၼ်ၶွၼ်မၼ်းပၼ် ၸွမ်းၼင်ႇၼႂ်းဝၢၼ်ႈၼႂ်းသူၼ်ႁဝ်း ဢၼ်ႁဝ်းယၢမ်ႈၸိုင်ပၢင်ၵၼ် ယၢမ်ႈၵဵပ်းငိုၼ်းၵဵပ်းတွင်းႁဝ်း တႃႇတေႁဵတ်းပဵၼ် တႃႇတေလုမ်းလႃးပၼ်တႄႉ ယႃႇပေမႆႈၸႂ်ႁင်းၼႃႇ။ ၵေႃႈတေဢဝ်ၶုၼ်ၶွၼ်ပၼ်ၼႆၼႃႇ။ မႃးၸူမ်းသိူဝ်းၶႃႈ လုင်းၵဵဝ် မၢတ်ႈပေႃးတၼ်းဢူႈတၼ်းမႄႈ ၶႃႈယဝ်ႉၼႆ ၶႃႈၵေႃႈဢမ်ႇၸၢင်ႈၸႂ်ယႂ်ႇ ဢိင်ပိုင်ႈဢႃးၵူဝ်းၶႃႈၶႃႈ မိူဝ်ႈလဵဝ်ၼႆႉ တိုဝ်ႉတၼ်းၵႂႃႇမူတ်းၶႃႈယဝ်ႉ ၸဝ်ႈလုင်းၵဵဝ်။ ၸႂ်ႈယူႇ ဢၼ်ၼၼ်ႉတႄႉ ႁဝ်းလူဝ်ႇဝႆႉၸႂ်ႁဝ်းလီလီ ၵူၼ်းႁဝ်းၼႆႉတႄႉ ဝႃႈလူၺ်ႈ ဢၼိၸ်ႉၸ ဢမ်ႇမၼ်ႈမႄး တုၵ်ႉၶ သင်လႄႈ ၶႃႈ ဢၼတ်ႉတႃႇ တူဝ်ႁဝ်းတူဝ်ႁၢမ်းလႄႈ ဝႃႈၼႆ ၵူၼ်းမိူင်းၵႃႈႁဝ်းၼႆႉ ဢၼ်ၼၼ်ႉတႄႉ တဵမ်ပိူၼ်ႈတဵမ်ႁဝ်း မၼ်းဢမ်ႇၵၢင်ႈသင်လႆႈ ဢၼ်ဝႃႈၼၼ်ႉၵေႃႈ ဝႆႉၸႂ်လီလီလႄႈၼႃႇ ပဵၼ်ၶႃႈၼႃႇ။ ဝႃႈၼႆတႄႉ ႁဝ်း ၵဵဝ်ႇၼႆႉၵေႃႈ တၵ်းတေဢဝ်ၶုၼ်ၶွၼ်ဝႆႉၼႆ တႃႇတေသူင်ႇၵေႃႉၼႂ်းဝၢၼ်ႈၼႂ်းသူၼ်ၼႆႉ တေႃႈလဵဝ်မၼ်းသူင်ႇလႆႈၼႃႇ ယႃႇမႃးၸႂ်ၼႃႇ။ ၸႂ်ႈ မႃးလႄႈ ႁႃဢွၼ်ၵၼ်ၵၼ်တေႃႇ ပေႃႈသူ။ မႃး မႃး ၼၼ်ႉၼႃႇ။ ၼႆႉၶႃႈ သူဝႃႈၶိင်းၼႆႉဢိူဝ်ႈ။ ၼႆႉ ပဵၼ်မႄႈလူင်ၼႃႇ ပဵၼ်ၼႆၵၼ်ၼႃႇ သူဝႃႈလႄႈ ဝိၵ်ႉၵၼ်လႆႈထႅင်ႈၼႃႇ။ သူတွင်းလႄႈ။ တေလႆႈဝႃႈႁိုဝ်လႃႇ ႁဝ်းတမ်ႇမေႃၼႆသူ။ ဢႃးလူဝ်း တေႁၢင်ႈႁႅင်းၵေႃႈ လႆႈသွၼ်ၼႆႉၼႃႇ ၼႆႉဢိူဝ်ႈ။ ပဵၼ်မိူဝ်ႈလႂ်လႃႇ သူတိုၼ်းသွၼ်ႁဝ်းမႃး ၵူႈၸိူဝ်ႉၵူႈမဵဝ်းလႃႇ။ ဢဝ်ဝႃႈလႄႈ သူတွင်းၵေႃႈ သူတွင်းႁႂ်ႈလႆႈ ဝႃႈၼၼ်ၵေႃႈ။ ႁဝ်းၶႂ်ႈလႆႈလုၵ်ႈဢွၼ်ႇ ၶႂ်ႈလႆႈလုၵ်ႈဢွၼ်ႇ လုၵ်ႈၸၢႆး လုၵ်ႈဢွၼ်ႇ လုၵ်ႈၸၢႆး တၢင်း။ ၶႂ်ႈလႆႈလုၵ်ႈဢွၼ်ႇ လုၵ်ႈၸၢႆး။ ဝႃႈၼၼ်ၵေႃႈ သူတႄႉ သူၵႂႃႇၸွမ်းႁဝ်းၵႂႃႇ။ ၵေႃႈ ၵႂႃႇၵေႃႈ မႃးဝႄႈႁဝ်း ၵိူတ်ႇလႄႈ သူၵႂႃႇလႄႈ သူလုၵ်ႉၵိူတ်ႇၼႃႇ။ ၵေႃႈဝႃႈ သူၵေႃႈ ၶႂ်ႈလႆႈလုၵ်ႈ ၵေႃႈၶႂ်ႈလႆႈလုၵ်ႈ သူတွင်းၸွမ်းၵၼ်ၼႆၵႂႃႇ။ ဢေႃႈ ၸႂ်ႈလႄႈ ဝႃႈၼႆ။ ဢေႃႈ ပိုင်ႈၵုင်ႇၸဝ်ႈမႆႉဝူင်းမႆႉႁႆး ပိုင်ႈၵုင်ႇၸဝ်ႈယွတ်ႈၵေႃႉသူၵေႃႉၸဝ်ႈ ၸွမ်းၼင်ႇႁႃသွင်ၵေႃႉ ၽူဝ်ၽူဝ်မေးၼႆႉ သူလႆႈပွင်ပေႃႇပဵၼ်ႁိူၼ်းပဵၼ်ယေးမႃး ဢႃႇသၢၵ်ႈ လႆႈ 10 ပီပၢႆယဝ်ႉ ပႆႇလႆႈမီးလုၵ်ႈမီးလၢင်း ဝႃႈၸိူင်ႉၼင်ႇၼႆ တေႃႇထိုင်မိူဝ်ႈလဵဝ် ဝဵၼ်းဝၼ်းလီဝၼ်းၵႃႈ လႆႈပဵၼ်ဝၼ်းမင်ႇၵလႃႇ သႃႇယႃႇၵတ်းၸဵတ်းယဵၼ်ၸႂ် ဝႃႈၸိူင်ႉၼင်ႇၼႆ သေလႄႈ တွင်ႈမီးတင်း ၶဝ်ႈၸဵတ်းၵမ်း ၼမ်ႉၸဵတ်းၵွၵ်း မွၵ်ႇၸဵတ်းလူင် ဝႃႈၸႂ်မႃးၵၼ်တေႃႇၵၼ် ဝႃႈယွၼ်းသူး ႁႂ်ႈလႆႈမီးလုၵ်ႈလီလၢင်းမၼ်ႈ ႁႂ်ႈလႆႈမီးလုၵ်ႈသၢင်ႇလုၵ်ႈၸၢင်းသေၵမ်းၶႃႈ။ သႃႇထု သႃႇထု။ ၶႃႈမၼ်းၵူဝ်တၢင်း တေႃႇလဵပ်ႈတၢင်းၼမ်ၼႆၵၼ်ၼႃႇ။ ႁဝ်းမေႃၼႃႇ သူၵေႃႈ တွၼ်ႈတႄႉဝႃႈ ဝႃႈၸိူင်ႉသူၼႆႉၵေႃႈ ႁဝ်းမေႃ သူႁဝ်းသွၼ်ႁဝ်းၼႃႇ။ သူၵေႃႈဝႃႈ ႁဝ်းၵေႃႈဝႃႈၸိူင်ႉၵူဝ်ဝႃႈၶႃႈၼႆႉ။ ဝႃႈ ႁဝ်းဝႃႈၼႂ်းၸႂ်ႁဝ်းၼႃႇ သူၸိူင်ႉၼၼ်ဝႃႈ ယၢင်ႇဝႃႈၼႃႇ။ လီယဝ်ႉ လီယဝ်ႉ ဝႃႈၸိူင်ႉၼၼ်။ မိူဝ်ႈလႂ်ၵမ်းၼႆႉ။ မိူဝ်ႈလႂ်ၼႆႉၶႃႈ ၼမ်ႉ ယူႇဝႃႈ ႁူႉလၢႆယူႇဝႃႈ ပေႃးသုတ်းလွင်ႈယဝ်ႉ တေလႆႈမိူဝ်း။ ၼႆႉ ၼႆႉ ၵေႃႈ သုတ်းလွင်ႈယဝ်ႉ မိူၼ်မၢၵ်ႇမႆႉ တူၵ်း တူၵ်းၼႆႉၵေႃႈ ႁွပ်ႇမိူဝ်းၵၼ်လႄႈ သူၵေႃႈ။ ၵေႃႈ ဢဝ်ပႆႁွပ်ႇမိူဝ်းၼႆႉသူ ဝႃႈၼႆ ဝႃႈတႄႉၵေႃႈ ႁဝ်းယွၵ်ႇ ႁဝ်းယဝ်ႉသူၵူၺ်း ဝႃႈတႄႉၵေႃႈ ႁဝ်းၵေႃႈၸူမ်းၼႃႇ လၢတ်ႈၼၼ်ႉၼႃႇ သူၶႂ်ႈလၢတ်ႈဢၼ်ၵေႃႈလၢတ်ႈဢွၵ်ႇမႃးလႆႈ မိူဝ်းၵေႃႈမိူဝ်းၼႃႇ သူၵေႃႈၼၼ်ႉၵေႃႈ။ ဢူၺ်း မၢင်ၵမ်းမႃးၵေႃႈ ပဵၼ်မႃးတုၵ်ႉၶၼေႃႈၼႆႉ ႁႃမႄႈလုၵ်ႈၼႆႉ မိူဝ်ႈယၢမ်းၼၼ်ႉ မိူဝ်ႈမီးပေႃႈသူတႄႉ ဢမ်ႇထိုင်တီႈလႆႈမႆႈၸႂ်တၢၼ်ႇၼႆႉၼႆႉ ဢမ်ႇမီးၵေႃႈမၼ်းႁႃမႃးၵေႃႈ မၢင်ပွၵ်ႈၵေႃႈ တေႃႇမၼ်းလႅၼ်ႈယူႇ လုၵ်ႈၸၢႆးဢိူၺ်းၼႆႉ။ မိူဝ်ႈၼႆႉတႄႉ မဵဝ်းၼၢင်းယိင်းဝၢင်း ၶဝ်ႈထိူၼ်ႇလိုၵ်ႉထိူၼ်ႇလမ်ၵေႃႈ ပႆၵႅၼ်ႇၶီၸႂ်ၵႂႃႇမူး လုၵ်ႈဢိူၺ်းၼႆႉ။ ပေႃးႁႃမႄႈလုၵ်ႈ တူမ်ႈတူင်ႉၼိုင်တႄႉ ဢိမ်ႇလႆႈၵိၼ်ယူႇၼႆႉ လုၵ်ႈၸၢႆးဢိူၺ်း။ တူဝ်ၵေႃႈတူဝ်ယႂ်ႇလၢႆလၢႆ တၢင်းႁူႉသမ်ႉမီးသင်ၼႆႉ ၵူၼ်းၸၢႆးဝၼ်းၼႆႉ တေတေလႆႈၸႂ်ယဝ်ႉ တၼ်းတၢၼ်းမၼ်း လုၵ်ႈဢိူၺ်းၼႆႉ။ မႄႈၵူၺ်းၵေႃႈ တေဢမ်ႇပေႃးႁတ်းၵႂႃႇၼႆႉ မႄႈတေၵႂႃႇႁႃၶီႁႃၽိုၼ်းႁႃမွၵ်ႇ ႁႃတွင်ၼႂ်းထိူၼ်ႇၼႂ်းၶိူဝ်းလႄႈ မႃးၶၢႆလဵင်ႉလုၵ်ႈၸၢႆး လုၵ်ႈၸၢႆးဢိူၺ်းၼႆႉ။ လုၵ်ႈၸၢႆးၵႂႃႇၸွမ်းမႄႈၼႃႇ။ ဢေႃႈ ႁႃႉ ႁႆႈၵွၼ်ႇလုၵ်ႈဢိူၺ်းၼႆႉ ႁႃႉ မိူဝ်ႈဢဝ်ၽႃႈႁႆႈၵႂႃႇၼႃႇ လုၵ်ႈဢိူၺ်းၼႆႉ။ လုၵ်ႈၵေႃႈလႆႈၵိၼ်ၶဝ်ႈ ဢိတ်းၼမ်ႉ ပေႃးတွင်ႉမႆႈမိုဝ်း ယဵၼ်ဢဝ်လႄႈ မႄႈၼႃႇ တႃႇမိူဝ်ႈၼႆႉၼႆႉ တႃႇၸူင်မႃးၼႆႉ ႁႃႉ မႄႈလုၵ်ႈ တေမဵၼ်ႁူဝ် ပေႃးႁုင်မိူဝ်ႈၼႆႉ မူတ်းဝႃႈၵေႃႈ ႁႃမႃးၶၢႆႁႄႉ ၽုၵ်ႈမႃးၵေႃႈ သိုဝ်ႉထႅင်ႈၼႆ လုၵ်ႈဢိူၺ်းၼႃႇ။ ၵမ်းၼႆႉတႄႉ ဢၢပ်ႈတေမီးလုၵ်ႈၸၢႆးဢိူဝ်ႈ တၢင်းၼႂ်းၼေႃႈ။ ပေႃးလႆႈၶိုၼ်းၵေႃႈဢဝ်ၶိုၼ်း လႆႈမွၵ်ႇၵေႃႈဢဝ်မွၵ်ႇ။ ပေႃးမႂ်းတေလႆႈၼႃႇ မၼ်းၵေႃႈတၼ်းတၼ်း မၼ်းၵေႃႈမီးဢိတ်းၼိုင်ႈၼႃႇ။ ပေႃးႁႃလႆႈမိုၼ်ႇၼမ်ၵေႃႈ ႁႃလႆႈငိုၼ်းၼမ်ၼၼ်ႉၼႃႇ လုၵ်ႈၸၢႆးဢိူၺ်း။ ႁႃၶဝ်ႈၵေႃႈ တၢင်းၵူၼ်းမႂ်း တၢင်းၼႂ်းၼႆႉ။ ၸႂ်ႈႁိုဝ်။ ဢေႃႈ ၵူၺ်းလူး တီႈတူၼ်ႈငဝ်ႈမႆႉၼၼ်ႉၼႃႇ ၶဝ်ႈဢၼ်ႁေ သမ်ႉသႂ်ႇဝၢၼ်မႃး ဝႆႉႁိမ်းၼၼ်ႉၼႃႇလူး။ ဢႃးလူး ၵမ်းၼႆႉ မီးသုၼ်ႇသူပ်းဝၢင်း မႄႈႁူဝ်လူး မႄႈဢမ်ႇတၼ်းလႆႈၽွႆၶဝ်ႈမႃးၼႆႉ ၶႄႇဝႃႈ ၽီႁူၺ်ႈၽီလွႆၶဝ် တေဝႃႈ ၶႃမႄႈလုၵ်ႈတုၵ်ႉၶၼႃႇၼႆႉ လုၵ်ႈမၼ်းၵေႃႈဢမ်ႇလႆႈၵိၼ် လႆႈႁႃၶႄႇႁႃၽိုၼ်းၼႆႉ ၸင်ႇဝႃႈ မီးၶဝ်ႈဢၼ်တင်ႈဝႆႉတီႈၼၼ်ႈယူႇ လုၵ်ႈဢိူၺ်း။ ၵႂႃႇႁႃၵေႃႈ တူၺ်းၸမ်ၸမ် ပေႃးဝႃႈမၼ်း ဢၢပ်ႈပဵၼ်မႂ်ႇ ဢၢပ်ႈလီၵိၼ်ၼႆလႄႈ မဵဝ်းတေပၼ်လုၵ်ႈၸၢႆးၵေႃႈၵိၼ် တႃႇမႄႈၵိၼ်ၼႆၼႃႇ လုၵ်ႈၼႃႇ။ ဢေႃႈ ပေႃးၼၼ် ၶႅၼ်းၵႄႇႁႃ တွင်ႈႁႃၽိုၼ်းလွႆးလွႆးႁေ မိူဝ်းၼၼ်ႉၼႃႇ။ လုၵ်ႈၸၢႆးဢိူၺ်း ၶိုဝ်းၵွပ်ႈၼၼ်ယဝ်ႉၼႃႇ ဝႃႈမႃးၼႂ်းၵူၼ်းၼႆႉ မႃးၺႃးၸိူင်ႉၼႆ မၼ်းဢဝ်မႃးပၼ်ႁႃၵိၼ်ယူႇမိူၼ်ၵၼ်ၼႆႉ မၼ်းၵေႃႈၵမ်ႈၸွင်ႈလႆႈၶဝ်ႈၼၼ်ႉၼႃႇ။ တင်ႈၵႂၢမ်းၼႂ်းၶဝ်ႈၼဵဝ်မႃး။ ယၢမ်းၼႆႉလႃႈ ယႃႇမႃးၸူးတၢင်းၼႆႉ ပေႃးဢၢႆႈတူၺ်းသင်ၸိူဝ်ႉဝႃႈ ၶဝ်ႈတၢင်းၼႆႉပဵၼ် မႃးတေမူတ်းလႄႈ ႁႂ်ႈမၼ်းၶႃႈမႃးႁႃၶိုၼ်းလႄႈ မႃးပေႃးၸူးဝႃႈ ၸိုဝ်ႈမႃးတုၵ်ႉၶၼႆႉ ဢဝ်မႃးဢိင်ၶႃႈ။ ဢေႃႈ ယူႇၶႃႈ။ ဢိင်ဝႃႈ မႃးၵေႃႈ ၵႂႃႇႁႃၶိုၼ်းတၢင်းၼၼ်ႉၼေႃႈ။ ၵူႈၵေႃႉၵေႃႈ ဝႃႈလႄႈ မိူဝ်ႈၼႆႉ တဵမ်ၸႂ်တဵမ်ၸဵဝ်း ၸိူဝ်းဢၼ်ပဵၼ်ၸရၢင်း ၼႂ်းဝၢၼ်ႈၼႂ်းသူၼ် ဢၼ်ပႆႇမႃးသႂ်ႇငိုၼ်းလိူၼ်ၵေႃႈမီးၼႃႇ၊ ဢၢႆႈသူႉၵေႃႈ ပႆႇမႃးသႂ်ႇ၊ ႁမ်ႉဢၢႆႈသူၺ်ႇလႃႉၵေႃႈ ပႆႇမႃးသႂ်ႇၼႃႇ။ ၶႃႈၽူဝ်မေးၼႆႉၵေႃႈ ဝႃႈယႃႇဝႃႈယဵၼ်းမႃးဢီးလႃႈ၊ ငိုၼ်းလိူၼ်ၼိုင်ႈလိူၼ် 500 ၵေႃႈ ဢမ်ႇၶႂ်ႈမႃးသႂ်ႇ။ ဢေႃႈ လူင်ၶႃႈ။ ဢေႃႈ ဝႆႉၼႆႉ ၶႃႈယူႇဝႃႈ ပဵၼ်ၽႂ်လႄႈဝႃႈ။ မိူဝ်ႈဝႃး မၼ်းၸၢင်ႈဝႃႈ မီးၵၢၼ်ၵၢင်ႉၵၢၼ်ၵေႇၼႃႇ မိူဝ်ႈဝႃး။ ဢေႃႈ ၸႂ်ႈတီႈၶႃႈ။ ၵမ်းၼႆႉ ပၢင်ၵုမ်ၵေႃႈ ႁွင်ႉၸဝ်ႈသြႃႇၶမ်း ႁွင်ႉၵႂႃႇၼႆႁူႉ။ ဢေႃႈ ၵမ်းၼၼ်ႉလႄႈ ၶဝ်ၵႂႃႇတီႈမိူဝ်ႈဝႃးၼႆႉမႃး။ ဢေႃႈ ၵမ်းၼၼ်ႉလႄႈ လႆႈၵိၼ်ၶဝ်ႈၶႃႈယဝ်ႉ မိူဝ်ႈဝႃး လႆႈၵိၼ်ၶႃႈ။ လႆႈၵိၼ်ၼႃႇ လႆႈၵိၼ်ၼႃႇ။ ဢေႃႈ ၵေႃႈဝႃႈ ဝီႈ ၵႆႉႁိူၼ်းပႆႇၵေႃႉႁႄ။ ဢေႃႈ ၵမ်းၼႆႉ ၵေႃႈမႅၼ်ႈပၢင်ၵုမ်ၶဝ်တူၺ်း ၵၼ်ၵႆႉၵျွင်းမႃး ဢမ်ႇၸၢင်ႈဝႃႈ မဵဝ်းၵၢၼ်ၵူႈၵဵၼ်ဝႃႈ။ ၸဝ်ႈသြႃႇ ပၢင်ၵုမ်ဢၼ်ၼၼ်ႉဢၼ်ၼႃႈဝႃႈ မိူဝ်ႈဝႃး မၢင်ပွၵ်ႈၵေႃႈ ဢၼ် ဢၼ်ၼႆႉၵေႃႈ လူဝ်ႇႁႃ၊ ဢၼ်တၢႆၵေႃႈ လူဝ်ႇႁႃ၊ မၢင်ပွၵ်ႈမႃးၼႆႉ ဢၼ်လႂ်ၵေႃႈမႃး လူဝ်ႇလႆႈၵႂႃႇၸွမ်းလႃႈ။ ပေႃးဝႃႈႁဝ်းဢမ်ႇၵႂႃႇၵေႃႈ ပိူၼ်ႈမႃးႁွင်ႉႁႃၼၼ်ႉၼႃႇ၊ မိူဝ်ႈၵၢၼ်မႃးမဵဝ်းၼႆႉ။ ဢေႃႈ ၵေႃႈ ၸရၢင်းႁႃး မႃးႁဵတ်းဝႆႉလီလီမႃးၵူၺ်း။ ဢေႃႈ လႆႈၶႃႈ ၶႃႈ ပၼ်တူၵ်းႁူၵ်းတူၵ်းႁႃ ၸရၢင်းၼႆႉ ၶႃႈယိပ်းဝႆႉလီလီၵူၺ်းၶႃႈ။ ၼႆႉၵေႃႈလႃႈ ၼႆႉမႃး။ ဢေႃႈ လႆႈၶႃႈ။ ၼၼ်ႉလႄႈ ၸဝ်ႈသြႃႇဝႃႈ တႃႇတေပဵၼ်ပွႆးသင်ႇလွင်းၼႆဝႃႇ။ ၵမ်းၼၼ်ႉလႄႈ ပွႆးသင်ႇလွင်း။ ဢၼ် ၵမ်းၼႆႉ မၼ်းလုၵ်ႉဢွၵ်ႇလိၵ်ႈၵၼ်ဢိတ်းၼႃႇ။ ၵမ်းၼၼ်ႉလႄႈ ဢေႃႈ ဢွၵ်ႇလိၵ်ႈ ဢၼ်မီးလုၵ်ႈလၢင်းၸိူဝ်းၼၼ်ႉၼႃႇ။ ဢေႃႈ ၵမ်းၼႆႉ ႁႂ်ႈမႃးပၼ်ၸရၢင်းယဝ်ႉႁေ ၼင်ႇႁိုဝ်ပေႃးတေပဵၼ်ပွႆးၼႆႉ မၼ်းငၢႆႈမႃး ႁႂ်ႈတဵမ်ပၢၵ်ႇပႅတ်ႈဢႃႈ ၼႆမႃးႁူႉ။ ၵမ်းၼၼ်ႉၼႃႇ ၸဝ်ႈ တေပဵၼ်ပွႆးလူင်ၼႆမႃးႁူႉ။ ပွႆးလူင်ဢႃႈၼေႃႈ။ ပွႆးလူင်။ ဢေႃႈ ပေႃးပဵၼ်ၸိူင်ႉၼႆ ပေႃးဝႃႈ မႃးႁဵတ်းၵူၼ်းၵႃႇလႃႇၼႆႉ။ ဢေႃႈ ၼႃႇ လႆႈၶႃႈ။ ယႃႇပေမႆႈၸႂ်ၶႃႈ။ ၶႃႈတေၵႂႃႇလၢတ်ႈပၼ်ၶႃႈလႄႈ။ ၸိူဝ်းပဵၼ်ၶိင်းသထေး ၶိင်းသထႃးၶဝ် ၸိူဝ်းၼၼ်ႉၼႃႇ သထေးၼႃႇ သထႃးၶဝ် ၸိူဝ်းၼၼ်ႉ ၶႃႈလၢတ်ႈပၼ်မူတ်းမူတ်းၶႃႈလႄႈ။ လွင်ႈၼိုင်ႈပႃးၼႆႉ မၼ်းၶႂ်ႈၶဝ်ႈသၢၼ်တၢင်ႇငိုၼ်း 50,000 ၵႂႃႇၼႆမူတ်း။ ဢေႃႈ။ မၼ်းႁဵတ်းၼႆၼႆမူတ်း။ ယင်းယွပ်းပၼ်ၶဝ်ၶႃႈ ဢဝ် 60,000 ၶႃႈလူး။ ၼၼ်ႉၼႆႉ မၼ်းတႃႇပီႈၼွင်ႉလႆႈမႃးၶဝ်ႈပွႆးၵေႃႈ ဢၼ်တႃႇတေလဵင်ႉလူမၼ်းငၢႆႈဢႃႈ မႃးၶၢင်ႈၸိူဝ်းၼႆႉ။ ပိူၼ်ႈဝႃႈ ၸုမ်းၵူၼ်းတႆး ပေႃးမီးဝႆႉၼႃႇ လုင်းၵေႇၵေႃႈ ႁပ်ႉပၼ်တူဝ်ပၼ်ၶိုၼ်းၼႆ။ ၸႂ်ႈယူႇၵႂႃႇ ဢၼ်ၼၼ်ႉလႄႈ။ ဢေႃႈ ဢၼ်ၼၼ်ႉ မၼ်းပဵၼ်လူၺ်ႈ ၼႂ်းပၢင်ၵုမ်လၢတ်ႈမႃးၼႃႇ မိူဝ်ႈဝႃႈ မႃးမီးၵေႃႈ ႁဝ်းၵႂႃႇ တႅပ်းတတ်းၵေႃႈ မၼ်းလႆႈၼႃႇ မိူဝ်ႈဝႃႈ။ ဢေႃႈ ဢေႃႈ ၵေႃႈၼၼ်ႉလႄႈ မီး ႁဝ်းဝႃႈ မီးတီႈၸေႇတၼႃႇၶဝ်ၶႃႈၼေႃႈ။ ႁဝ်းဝႃႈ ဢၼ်ၸဝ်ႈသြႃႇၶဝ် တႅပ်းတတ်းမႃးတႄႉ ၶဝ်ႈသၢၼ်ၼိုင်ႈတၢင်ႇ ငိုၼ်း 50,000 ၼႆၶႃႈၼေႃႈ။ ပေႃးၶႂ်ႈလူႇၸႂ်ႉၵေႃႈ လူႇၼႆၶႃႈၼေႃႈ။ ၶႂ်ႈလူႇၸႂ်ႉၼႃႇ လူႇၶဝ်ႈလႆႈငိုၼ်းၼၼ်ႉၵေႃႈ ၼႆႉၵေႃႈၼႃႇ ပေႃးလၢတ်ႈမႃး မၼ်းတွင်းလီတီႈလႂ်ဢႃႈ။ ဢေႃႈ မိူဝ်ႈၼႆႉ မႂ်း ဝႃႈၼႃႇ မႂ်း ဢေႃႈ ၵမ်းၼၼ်ႉ ဝၼ်းၸမ်ၼႆႉၼႃႇ မႂ်းႁူႉၼႃႇ ၵူၼ်းမဵဝ်းပွႆးဝၢင်းလႆႈတႄႉ ဢၼ်ၵူၼ်းလူႇၶဝ်တႄႉ ၵႆႇဢၼ်ႁဝ်းၵူၼ်းလူႇႁဵတ်းပွႆးၼႆႉ မၼ်းၸမ်မႃးၶိုၼ်းၼႃႇ။ ၸႂ်ႈတႄႉၶႃႈ။ ၼၢႆးသထေးၼႆႉဢေႃႈ ၵႂႃႇယွၼ်းသူးတီႈတူၼ်ႈမႆႉႁုင်းမႆႉႁႆးမၼ်းၼႆႉ ပဵၼ်ႁိုဝ်ပဵၼ်ႁႆၵေႃႈ ဢမ်ႇႁူႉ ဢမ်ႇၶႂ်ႈဢွၵ်ႇလုၵ်ႈဢွၵ်ႇၶၢၼ်းမႃး ႁႂ်ႈသၢၼ်းဝႆႉဢမ်ႇႁူႉၼႆ။ သူဢႃႈ ၵေႃႉႁၵ်ႉဢိူဝ်ႈ ႁၵ်ႉဢိူဝ်ႈ ႁွမ်ဢိူဝ်ႈ ဢွမ်တွမ်ဢိူဝ်ႈ ႁၵ်ႉဢိူဝ်ႈ ပႅင်းဢိူဝ်ႈ ႁႅင်းဢိူဝ်ႈ မႃးလႄႈ ၵေႃႈယူႇၼႂ်းလုၵ်ႈၼႂ်းၶၼ်ၼႆႉ ၼၼ်ႉၵေႃႈ တဵမ်ထူၼ်ႈၼႃႇ ယွၼ်ႉဢၼ်သူးတွင်းမႃးၼေႃႈ။ ၼၼ်ႉၵေႃႈ ႁၢင်ႈၶိုင်ႈယူႇၵေႃႈ မႃးလႄႈ ႁၢင်ႈၶိုင်ႈမၼ်း ပႅတ်ႇပွၵ်ႈၵႂႃႇၼႆလူး တိုၼ်းၶျွတ်ႈ။ ဢူၺ်း ႁၢင်ႈၶိုင်ႈႁၢင်ႈၽၢင်လႃႇ ဢၼ်သူဝႃႈၼၼ်ႉၼႃႇ ပဵၼ်ႁိုဝ်မႃးၼႆႉ။ ဢီႈသင်ဢႃႈ။ သူၼႆႉၵေႃႈ ဢၼ်ၵႂႃႇယွၼ်းသူးမႃး ပဵၼ်ႁိုဝ်မႃး ၼၼ်ႉၼႃႇ။ ႁဝ်းလႆႈလၢတ်ႈၼႄသူၵႂႃႇ ႁဝ်းလႆႈလၢတ်ႈၼႄသူၵႂႃႇ။ ဢေႃႈ ႁႄႈ ဢူၺ်း တႃႇတေပဵၼ်ႁိုဝ်မႃးလႃႇ ႁဝ်းၵေႃႈၸူမ်းၸူမ်းသိူဝ်းသိူဝ်းၼၼ်ႉ ႁဝ်းလႆႈလၢတ်ႈၼႄသူၼႆႉ။ ၼႆလႃႇ။ ၸူမ်း ႁဝ်းတေလႆႈမီးလုၵ်ႈမီးလၢင်းၼၼ်ႉၼႃႇ။ တီႈႁႃႉသူ။ မီးလုၵ်ႈႁဝ်းၼေႃႈ။ ပေႃးႁူႉလႃႇၼႃႇ ၵေႃႈယွၼ်းၸူမ်း ႁဝ်းၵေႃႈၸူမ်းၼၼ်ႉၼႃႇ တေမီး မီးၵေႃႈ ႁူႉလႃႇ။ ဢလူဝ်း လႆႈမႃး 3-4 လိူၼ်ၼၼ်ႉ ႁူႉၵႂႃႇၼၼ်ႉၼႆ။ ဢေႃႈ သထေးလူင်ႁဝ်းၶႃႈ မီးႁိူၼ်းႁိုဝ်ၶႃႈ။ ဢေႃႈ မီးဢႃႈ မီးဢႃႈ။ ဢေႃႈ ယင်း ဢီးတွပ်ႇၶႃႈ ဢီးတွပ်ႇမတ်ႉဝႆႉၶႃႈ ၶႃႈၵေႃႈ ဢီးတွပ်ႇၶူပ်းၶႃႈ။ ဢေႃႈ ပဵၼ်ၶေႃ ဢထႅပ်ႈၵဵဝ်ႇၼႆႉ မႃး မႃးလႆႈ။ ဢေႃႈ ဢေႃႈ ၽၵ်းတူမၼ်း ၽုၺ်ႇတၢင်းလႂ်ၶႃႈၼၼ်ႉ ၽုၺ်ႇတၢင်းလင်ၶႃႈ ၽုၺ်ႇတၢင်းၼႃႈၶႃႈ။ ဢေႃႈ မႃးလႄႈ မႃးလႄႈ တေၽုၺ်ႇပၼ်မႃးတၢင်းၼႆႉလႃႈ။ ဢေႃႈ ဢေႃႈ ဢေႃႈ။ ၼႆႉ ဢၢႆႈၽူႈမၢႆ ၽူႈမၢႆပၵ်းၵီႇ ပဵၼ်ၽူႈမၢႆမၢၵ်ႈၼႆႉႁႃႉ။ ႁိုဝ် ႁိုဝ် ႁိုဝ်ၼၼ်ႉ။ ဢၵျႃႉၶႃႈၼႆႉ မၼ်းပေႃးမိူၼ်ပိူၼ်ႈၼႆႉ။ ၵေႃႈဝႃႈ တေဝႃႈၵေႃႈ 3 လိူၼ်ၵိူတ်ႇပႃးၶီႈ 4 လိူၼ်ၵိူတ်ႇပႃးတူတ်းၼႃႇၶႃႈၼႆႉ။ တႄႉ တႃႇလႄႈ မီးမႆႉၵေႃႉလဵဝ်ၵေႃႈလႃႈ မႆႉႁူႉ တႃႇပဵၼ်ပၵ်းၵီႇ။ ဢၼ်ၼႆႉ ဢၼ်ၶႃႈမႃးမိူဝ်ႈၼႆႉ ႁဝ်းဝႃႈ လုင်းၵျေႃႇၸႂ်မႃးထၢမ်ၼႆၶႃႈဝႃႈ။ ယင်း လုင်းၵျေႃႇၵႂႃႇၶိုၼ်ႈပၢင်ၵုမ်တီႈၸဝ်ႈသြႃႇ ႁဝ်းဝႃႈတေႁဵတ်းပွႆးသင်ႇလွင်းၼႆၶႃႈဝႃႈ ႁႂ်ႈမၼ်းၸႂ်ႉပၢၵ်ႇပႅတ်ႇၼႆၶႃႈဝႃႈၼႃႇ။ လုင်းၵျေႃႇၸင်ႇၸႂ်ႉၶႃႈမႃးထၢမ် လုင်းသထေးၶဝ် ပႃႈသထေးၶဝ် တေဢဝ်လၢႆပႃးၼႆၶႃႈဝႃႈ သင်ႇလွင်း။ ဢေႃႈ ဢေႃႈ ၼၼ်ႉၼႆႉ သူဝႃႈ သူဝႃႈၵေႃႈဝႃႈလူး။ ဢဝ်လၢႆပႃး မီးလူၺ်ႈၵေႃႈ။ ၵေႃႈလႃႈလႃႈ မီးၶႃႈၵေႃႈ ဢဝ်ၶႂ်ႈၸဝ်ႈသၢင်ႇၵေႃႈလႆႈၼႃႇ ၶႃႈလႆႈၶႃႈၵႂႃႇမူတ်း။ ၵေႃႈမႃး မႃးၶႂ်ႈႁူႉ ၸဝ်ႈသၢင်ႇ ၸဝ်ႈသၢင်ႇ ပႅတ်ႇလိူၼ်ၶိုၼ်ႈမႃးၼႆႉ။ ၼႆႉ ႁဵတ်းၼႆလႄႈ သူဝႃႈၼေႃႈ။ ၼႆႉၵေႃႈႁဵတ်းလႄႈ။ မိူၼ်ၼင်ႇဝႃႈ ႁဝ်းၼႆႉ မီးလုၵ်ႈမီးလၢင်းၼႆၵေႃႈ ၼင်ႇႁိုဝ်သမ်ႉပေႃးတေလႆႈ ႁဝ်းဝႃႈ ဢဝ်လုၵ်ႈပိူၼ်ႈၶၢမ်ႇၼႆၵေႃႈ ႁဝ်းဝႃႈ လႆႈၶၢမ်ႇၸိူဝ်းၸိမ်ႇပႃႇရမီႇမၼ်းယူႇ ၸႃႉႁႃႉ။ သူ ယွၼ်ႉပိူဝ်ႈႁိုဝ်ၼင်ႇႁိုဝ်ၵေႃႈ ႁႃး ၸၢတ်ႈၼႆႉဢမ်ႇဝႃႈၸၢတ်ႈၼႃႈ ႁႂ်ႈပေႃးလႆႈမီးဝႆႉ လုၵ်ႈၵႅဝ်ႈသႅင်လီ ဢၼ်ၼၼ်ႉ ၸၢတ်ႈၼႆႉႁႃး ဢဝ်လုၵ်ႈပီႈၼွင်ႉၶၢမ်ႇမႃးမူတ်း ႁႂ်ႈမၼ်းတဵမ် 108 ပႃး မီးလႆႈသူဝႃႈ။ ၸႃႉ သူဝႃႈ ၸွမ်းၼင်ႇသူၶႂ်ႈပဵၼ်ၶႂ်ႈၼၼ်ႉၼႆၵေႃႈ ဢၼ်ႁဝ်း ၼႆၵေႃႈ ယွၼ်းသူးၵူႈမိူဝ်ႈၵူႈဝၼ်း လုၵ်ႈသမႃး မီးလုၵ်ႈမီးလၢင်းၼႆၵေႃႈ ၼႆၵေႃႈ ပဵၼ်လုၵ်ႈပဵၼ်လၢင်းၼႃႇ သူတၢင်ႇႁိုဝ်လႃႇ။ လဵဝ်ၵေႃႈ ဢိၵ်ႇသမ်ႉဝႃႈ သူဢမ်ႇလႆႈ လႆႈယၢပ်ႇၽိုတ်ႇထၢၼ်ၸႂ်ၼႆ ဢမ်ႇလႆႈမႃး ဢမ်ႇလႆႈပႃးမႃးၼႆၵေႃႈ ဢဝ်လုၵ်ႈဢဝ်လၢင်းပိူၼ်ႈ လႆႈၶၢမ်ႇႁဵတ်း ပေႃႈဢွၵ်ႇမႄႈဢွၵ်ႇမၼ်းၼႆၵေႃႈၼေႃႈ ၸွမ်းၼင်ႇ ၼႂ်းသိင်ႇၵုင်ႇ ဢၵျူဝ်းၼႃးမူႇမၼ်းၼၼ်ႉ ၵႂႃႇလႆႈၵမ်ႇၽႃႇၼႆၵေႃႈ မၼ်းမီးယူႇ ၸိူင်ႉၼႆၼေႃႈ။ ဢေႃႈ ၸႂ်ႈၶႃႈၼႃႇ။ လီယဝ်ႉၼႃႇ။ မိူဝ်ႈလႂ်တေပူႇၵီႇ ဢၼ်ႁဝ်းတေႁဵတ်းပွႆးပၢၼ်ၼႆႉ လုင်းသထေးၶႃၽူဝ်မေး တေဢဝ်ပုၼ်ႈၽွၼ်း ႁဵတ်းပွႆးသၢင်ႇလူင် ယႂ်ႇယႂ်ႇၼမ်ၼမ် ၸႃႉ 108 ပႃး ဢႃႈ လွင်ႈၼႆႉၼႃႇ။ ဢေႃႈ ပေႃးၼၼ် ၶႃႈတေမၢႆမိူဝ်းလၢတ်ႈလဵဝ် ပေႃးၼၼ်။ ၶႃႈၵေႃႈငိၼ်းပိူၼ်ႈလၢတ်ႈမႃးဝႃႈ ပိူၼ်ႈႁဵတ်းပွႆးသၢင်ႇလူင် မိူဝ်းဢုပ်ႇတူၺ်းမႄႈ မၢင်ၵေႃႉၵေႃႈၶႂ်ႈႁဵတ်း။ မႄႈ လုၵ်ႈၸၢႆးၶႂ်ႈႁဵတ်းသၢင်ႇလူင်ၶႃႈ။ မႂ်းသမ်ႉဝႃႈၼႆဢႃႈ လုၵ်ႈဢိူၺ်း။ မႂ်းၵႂႃႇလီမႃးၵေႃႈ ငိၼ်းပိူၼ်ႈ တေပဵၼ်သၢင်ႇပဵၼ်လူင်ၼႆ မၼ်းၵေႃႈၶႂ်ႈပိူၼ်ႈၼႆႁႃႉလုၵ်ႈ။ ဢေႃႈ။ လုၵ်ႈဢိူၺ်း ၼႆႉလုၵ်ႈတမ်ႈ မီးၶဝ်ႈမီးငိုၼ်းၼင်ႇၼႆၼႆ ၼင်ႇႁိုဝ် လုၵ်ႈၵဝ် ဝႃႈတေလႆႈၶၢမ်ႇသၢင်ႇၶၢမ်ႇလွင်ႈၸိူင်ႉပိူၼ်ႈၼႆ မႄႈတေၵႂႃႇ ဢူဝ်းတူၺ်း ဢၼ်ပဵၼ်လုင်းသူၼၼ်ႉ ၼႃႈလုၵ်ႈဢိူၺ်းၼႃႈ။ ဢေႃႈ။ ဢၼ်ၼႆႉလုၵ်ႈၵေႃႈႁဵတ်းၼႃႈ မႄႈတေၵႂႃႇထၢမ်လုင်းသူၵွၼ်ႇၼႃႈ။ ဢေႃႈ။ ဢဝ်ၵၢမ်ႇလုၵ်ႈၸၢႆးၵေႃႈဝႃႈ လုၵ်ႈဢိူၺ်းၼႆႉ ႁႃးမႄႈလုၵ်ႈတႄႉ ၸၢင်ႈမီးသင်လႃႇလုၵ်ႈဢိူၺ်းၼႆႉ မႄႈပေႃး ၸိုၼ်ႈၸႃႉပေႃးၵွင်ဢဝ်ၼႆ မိူဝ်ႈလဵဝ်ၼႆႉ ၵေႃႈႁၼ်ထိုင်လုင်းသူၵေႃႉလဵဝ်ၵူၺ်းယဝ်ႉ။ ပေႃးလုင်းသူဝႃႈ ပဵၼ်ႁၢင်ႈၼႆၵေႃႈ လုၵ်ႈၸၢႆးၵေႃႈတေၵၢမ်ႇလီ။ ပေႃးလုင်းသူဝႃႈ ဢမ်ႇမီးၼႆတႄႉ မႄႈၼႆႉ ဢမ်ႇၸၢင်ႈ ႁူႉသင်ယဝ်ႉ။ ပီႈတေၵႂႃႇၼႃႈ လုၵ်ႈၼႃႈ ပေႃးၼႆၵေႃႈ ပႂ်ႉႁိူၼ်းၼၼ်ႉၼႃႈ ယႃႇပေၵႂႃႇလဵဝ်လႄႈၼႃႈ။ ဢႃႈ ယူႇပီႈဢၢႆႈ ဢမ်ႇယူႇႁိူၼ်းၼႆၼႃႈ။ ယူႇႁိူၼ်းတေယူႇလႆႈလႃႇ ၼွင်ႉဢိူၺ်း။ ယူႇပီႈဢၢႆႈၵႂႃႇ ႁႂ်ႈၵႂႃႇၵၢၼ်ၼႆႉ။ ၵၢၼ်ၼႆႉ ၼႆႉ လုၵ်ႈတႄႉၵႂႃႇ ၼႆႉ လႅမ်ႈၵႂႃႇယူႇ ၼွင်ႉယူႇ။ ပီႈဢၢႆႈဝႃႈ မိူဝ်ႈလဵဝ်ၼႆႉ ၸၢင်ႈၸႂ်ယႂ်ႇၽႂ်ၼႃႇ ပီႈဢၢႆႈဝႃႈၼႆ။ မုၼ်တႃၵေႃႈ ၽၼ်းတီႈၼီႈတႃမၼ်း ၼွင်ႉပီႈဢၢႆႈ မီးပီႈဢၢႆႈၵေႃႉလဵဝ်ၵူၺ်း ၸႂ်ယႂ်ႇပီႈဢၢႆႈ။ ဢၼ်ၼႆႉ လၢၼ်သၢင်ႇ လၢၼ်ၸၢႆးပီႈဢၢႆႈၶႃႈ ၶႂ်ႈဝႃႈ လၢၼ်သၢင်ႇမၼ်းၶႂ်ႈၶၢမ်ႇသၢင်ႇၶဝ်ၵေႃႈ ၸႂ် တိတ်းၸႂ် ၶၢမ်ႇပီႈဢၢႆႈ တူၵ်းၸႂ်တူၵ်းၶွင် မိူၼ်ႁိုဝ်လႃႇ လႆႈတၢင်ႇၸႂ်ၼွင်ႉ ၸႂ်မိူၼ်ႁိုဝ်ၼႃႇ ၼင်ႇၵၢၼ်ၼၼ်ႉ ၼွင်ႉႁႂ်ႈလႃႇသမ်ႉ မႆႈၸႂ်ၼႃႇ ပီႈဢၢႆႈဝႃႈၼႃႇ။ မီးတွင်းၼႆ ပီႈဢၢႆႈဝႃႈ ၸၢင်ႈတေၸႂ်ယႂ်ႇၽႂ်လႃႇ ၶဝ်ဝႃႈ မႃးထိုင်ပၢင်ပီႈဢၢႆႈ ၸွင်ႇပီႈဢၢႆႈတေ ပွင်ပဵၼ်လႆႈ ၸွႆႈထႅမ်ႁႃးမႄႈလုၵ်ႈၼႆဝႃႈ မၼ်းဢဝ်မႃး တေႃႇတေႃႇပီႈဢၢႆႈဝႃႈ ၵေႃႈႁၼ်ပိူၼ်ႈလႆႈၶၢမ်ႇသၢင်ႇၶၢမ်ႇလွင်ႈၼႆ ၶဝ်ၵေႃႈၶိတ်းၸႂ် မႆႈၸႂ်ပီႈဢၢႆႈဝႃႈ။ ၸႂ်ႈယဝ်ႉ ဢီႈၼွင်ႉႁူဝ် ၵွႆးၵႃႈၼႆႉတႄႉ ၵႂႃႇလွင်ႈလူႇလွင်ႈလွင်ႈတႄႉၼေႃႈ ၽႂ်ၵေႃႈၶႂ်ႈလူႇၶႂ်ႈလွင်ႈ ႁင်းၽႂ်မၼ်းၼေႃႈ ၼွင်ႉဢိူၺ်း။ ၵွႆးၵႃႈ ပီၼႆႉမႃးၵဵင်းၸႃးတူၺ်း သူၼ်ၶဝ်ႈၵၢပ်ႇၵေႃႈ သမ်ႉလႆႈၼမ်ၼႆ ၼွင်ႉဢိူၺ်း။ ၶႂ်ႈတေထႅမ်မႃး ပေႃးဝႃႈ တီႈၼႆႈမႃးၼႃႈ ၶုမ်ၵေႃႈ ပီၼႆႉၼေႃႈ တေလႆႈ 18 ၵူၺ်းၼႆ ၼွင်ႉတီႈၼႆႈဝႃႈ တေဝႃႈ ၸွႆႈၵေႃႈ သမ်ႉဝႃႈပဵၼ်ၼွင်ႉႁဝ်းလႄႈ တီႈၸိူင်ႉၼႆ တဵမ်ပၢင်ၵူၺ်းႁႃႉ ပဵၼ်သထေးၶဝ်တီႈၼႆႈ ၼွင်ႉတဵမ်ပၢင်ၵူၺ်းဢႃႈ။ ပီႈဢၢႆႈဢိူၺ်း ၼႆႉ ၼႆႉ ႁဝ်းမီးသင်ၼႆ ၵိုင်ႉၵၢင်ႉၵႂႃႇ ႁိူၼ်းသထေးၵေႃႈ ႁတ်းၵႂႃႇလႃႈ ပီႈဢၢႆႈဢိူၺ်း ၼႆႉ ၼႆႉ ပီႈဢၢႆႈႁဝ်းၵေႃႈ မႃးၸူးပီႈဢၢႆႈႁဝ်းဢွၼ်တၢင်း ပေႃးပီႈဢၢႆႈလႆႈငိၼ်းၵႂၢမ်းပီႈဢၢႆႈႁဝ်းတႄႉ ပီႈဢၢႆႈတေဝႃႈႁိုဝ်ၼႆၶႃႈ။ ပီႈၼႆႉလီၼႆ ၼွင်ႉဢိူၺ်း ပီႈၼႆႉတႄႉ ဢမ်ႇလႆႈၵၢင်ႈၸွႆႈ မႂ်းယူႇမႃးဝႃႈၼႆ ၼွင်ႉဢိူၺ်း တဵၼ်းၸႃးၵွၼ်ႇလႄႈ ပီႈဝႃႈ တဵၼ်းၸႃး ၸိုင်ပၢင်တူၺ်း ဝႃႈ ပီႈၼွင်ႉၼေႃႈ ပေႃႈၼႃႈလုင်းဢႃႁဝ်း မီးယူႇၼႃႇ ၸိူင်ႉၼၼ် ၸိုင်ပၢင်တူၺ်း ၸိူင်ႉၼၼ်ၼႆ ၼွင်ႉ ၸိူင်ႉၼၼ်။ ပီႈဢၢႆႈဢိူၺ်း ပီႈဢၢႆႈဢိူၺ်း ၸၢင်ႈဝႃႈၸိူင်ႉၼႆၶႃႈလႃႈ ႁိုဝ်သေဝႃႈ ၶႃႈမီး တီႈၸႂ်ယႂ်ႇ ဢမ်ႇမီးၸဝ်ႈမီးၽူဝ် မႃးထိုင်ပၢင်ပီႈဢၢႆႈၵေႃႈ သမ်ႉဝႃႈ ပီႈၼႆႉ ၸၢင်ႈၸွႆႈထႅမ်ၼွင်ႉၼႆ။ ပီႈဢၢႆႈဢိူၺ်း ဢၼ်ပီႈဢၢႆႈႁဝ်းၼႆႉ မီးလၢၼ်ၸၢႆးၼႆၵေႃႈ တေလႆႈၼႃႈလဵၵ်ႉၸိူင်ႉၼႆၶႃႈ ပီႈဢၢႆႈဢိူၺ်း။ ၸႂ်ႈၸႂ်ႈၼႃႇ ၼွင်ႉဢိူၺ်း ၸႂ်ႈၸႂ်ႈၼႃႇ။ ယဵၼ်လႄႈ ပီႈဝႃႈ ယဵၼ်လႄႈ ယဵၼ်။ ၼႆတႄႉ ပေႃးဝႃႈ မုၼ်ၵမ်ပႃႇရမီႇႁဝ်းမီးယူႇ ပေႃးဝႃႈၼႆတႄႉ ပေႃးဝႃႈ ဝၼ်းမၼ်းထိုင်မႃးၼႆတႄႉ တေမီးယူႇ ၼွင်ႉဝႃႈ ၸဵၼ်းၸႃး ဝူၼ်ႉဢေႇယၢဝ်းယၢဝ်းလႄႈ ပီႈဝႃႈ တေဢဝ်ၼမ်ႉမူၼမ်ႉတႃ ႁဵတ်းပေႃႉႁဵတ်းသဵဝ်ႈ တီႈၼႆႈတီႈတီႈၵေႃႈ ပေႃးၵႃႈမၼ်းပဵၼ်ၼင်ႇၼႆၵေႃႈ ၼႆတႄႉ ၼွင်ႉၶိုၼ်းၵႂႃႇ ၸိုင်ပၢင်တူၺ်း ဢၼ်ပဵၼ်ပေႃႈၼႃႈလုင်းဢႃၶဝ် တီႈၼႆႈၵွၼ်ႇလႄႈ ၼွင်ႉဢၼ်ၼႆႉတႄႉၵေႃႈ ဢမ်ႇသႂ်ႇသေဢိတ်းၼႆၵေႃႈ ၵေႃႈဢမ်ႇဝၢၼ်ႈၵေႃႈ သႂ်ႇၼႆၵေႃႈ ဢမ်ႇၸၢင်ႈဝႃႈ ၼွင်ႉၵႂႃႇႁႃ ၸိုင်ပၢင်မၼ်းတူၺ်းၵွၼ်ႇလႄႈ ၼွင်ႉဢိူၺ်း။ ၼႆႉ ၶႃႈၵေႃႈ ဢမ်ႇၵႂႃႇတီႈလႂ်လႄႈ မႃးထၢမ် ပီႈဢၢႆႈဢွၼ်တၢင်း ပီႈဢၢႆႈဢွၼ်တၢင်း ပၼ်ၶႃႈၼွင်ႉ ၸႂ်လဵၵ်ႉတႄႉၼႆႉ ပီႈၼႆႉ ဢၼ်လႂ်ၵေႃႈဢမ်ႇလႆႈ ဢမ်ႇၸၢင်ႈၸွႆႈထႅမ်မႃး ပီႈဢၢႆႈ သင်ၸိူဝ်ႉဝႃႈ ႁဝ်းပီႈၼွင်ႉ ပဵၼ်ၸိူင်ႉႁိုဝ်မီးၸိူင်ႉႁိုဝ်ၵေႃႈ ဢမ်ႇပဵၼ်သင်ၼေႃႈ တီႈပွင်ပဵၼ်လႆႈၶႃႈ ၵေႃႈတေၸွႆႈထႅမ်ၼႆတႄႉ ၼွင်ႉယင်းမီးတၢင်းၸႂ်ယူႇၶႃႈ ပီႈဢၢႆႈ။ သမ်ႉဝႃႈၸိူင်ႉၼႆ လိူဝ်သေဝႃႈ လုၵ်ႈၸၢႆးၶႃႈၼႆႉ ဢမ်ႇမီးပေႃႈ ၽၢၼ်ပေႃႈၼႆၸႂ် သမ်ႉမႃးဝႃႈၸိူင်ႉၼႆၼႆႉ လႄႈဝႃႈ ဢမ်ႇၸႂ်ႈလႄႈၶႃႈ ပီႈဢၢႆႈ။ ပဵၼ်ၵၼ်ၼႆ ဝႃႈ ပဵၼ်ၵၼ်ၼႆ။ ၶႂ်ႈၵႃႈလႆႈတႄႉ ဢၼ်ပဵၼ်ၼႃႈႁိူၼ်းတႃယေးၼႆႉၵေႃႈ ၸႂ်ႈလႆႈဝႃႈ တီႈယႃႇသူႇပေႃႉလဵဝ် ပႆႁႂ်ႈလႆႈပဵၼ်ၼႃႈႁိူၼ်းတႃယေးၼႆၼေႃႈ။ မၼ်းလူဝ်ႇလႆႈထၢမ်တူၺ်း ပီႈယူႇသူႇၶဝ် တေလႆႈသေၵွၼ်ႇ ၼွင်ႉဢၼ်ၼႆႉတႄႉၵေႃႈ ပဵၼ်ပၢင်မၼ်းၼႆႉၵေႃႈလႄႈ ၼွင်ႉၵေႃႈ ၶႂ်ႈၵိၼ်ၶဝ်ႈၵိၼ်သင်ဢၼ်ၼႆႉၵေႃႈ မီးယူႇ ပီႈဢၼ်ၼႆႉတႄႉ လူဝ်ႇလႆႈပဵၼ်ၼမ်ႉႁူၼမ်ႉတႃ ၶၢတ်ႇဝႆႉပိူၼ်ႈၵေႃႈလႆႈ ပီႈဝႃႈ။ ယႂ်ႇ ဢၼ်ၼႆႉတႄႉ ၵွပ်ႈပိူဝ်ႈပီႈဢၢႆႈၵေႃႈ ၵေႃႉလဵဝ်ၵေႃႈ ၵွပ်ႈပိူဝ်ႈတူဝ်ၼေႃႈ ၸူမ်းၶႃႈ ယႂ်ႇ ဢၼ်ပီႈဢၢႆႈတႄႉ မီးလုၵ်ႈမီးမေးလႄႈ ပေႃးသၽေႃးဢမ်ႇတူၵ်းၵၼ်ၵေႃႈ တၢင်းလူတၢင်းတၢၼ်းၼႆႉ ဢမ်ႇပဵၼ် တႃႇၼ လီသီႇလမျၢတ်ႈၼႆႉ ပီႈဢၢႆႈၼႆႉ ၼႆႉၶႃႈၼေႃႈ ၶွင်ၸဝ်ႈ ၼႆႉ မၼ်းပဵၼ်ၸိူင်ႉၼႆၼေႃႈ ဢဝ် ၵုသူဝ်ႇၵၢမ်ႇလုၵ်ႈလၢၼ်ၶႃႈဝႃႈ ၶႃႈပီႈဢၢႆႈၼႆႉ ပေႃးၼႆ ၶႃႈတေယွၼ်းမိူဝ်းၵွၼ်ႇၶႃႈၼႃႈ ပီႈဢၢႆႈ။ တီႈၼွင်ႉၼႆႉ ၵူႈၸိူင်ႉပၢၵ်ႇတူၺ်း ပေႃးၼၼ်ႉ ဢဝ်ဝႆႉၵွၼ်ႇလႄႈ ပေႃးၼၼ်ႉၼႃႈ ပေႃးဝႃႈၼွင်ႉၶႂ်ႈၵိၼ်ၶဝ်ႈၼႆၵေႃႈ ၵိၼ်ၶဝ်ႈၵွၼ်ႇလႄႈ ပီႈဢၢႆႈ။ တေမိူဝ်းသေဝႃႈ ၶႃႈဢမ်ႇၵိၼ်ၶဝ်ႈ ၵိၼ်ၶဝ်ႈၵေႃႈ ဢမ်ႇလူင်းၶေႃးလႆႈ ပီႈဢိူၺ်း။ ပေႃးဝႃႈ လုၵ်ႈၼၢင်းၶႃႈၼႆႉ ၵႂႃႇလႆႈမီးပေႃႈမီးမႄႈယဝ်ႉ ပေႃႈလူင်မႄႈလူင်ၼႆႉ ၶႃႈ ၼွင်ႉၶဝ်ဢမ်ႇၵိၼ်ၶဝ်ႈလႆႈၶႃႈၼႆႉ ၶႃႈတေမိူဝ်းၶႃႈ ပီႈဢၢႆႈ။ တၢႆယူႇလႄႈ ၼွင်ႉဝႃႈ မူႇလွႆးလွႆးလႄႈ မူႇလွႆးလွႆးလႄႈ ၵူၼ်းၼၼ်ႉ။ ဢဝ်သၢမ်ပႃး။ လုင်းၵေႇၶႃႈ ယူႇႁိူၼ်းၶႃႈၼႄႇ။ ဢေႃႈ လုင်းၵေႇၼႆႉ တီႈၵႂႃႇၶီႈၶႃႈ မီးၽူႈမၢႆဝႆႉၶႃႈ။ ဢေႃႈ မိူၼ်ၵၼ်ၶႃႈၼႄႇ ၽူႈမၢႆၶႃႈၼေႃႈ။ ဢေႃႈ မိူၼ်ၵၼ်လႄႈၶႃႈ ၽူႈမၢႆၼႆႉ လႆႈယိပ်းတြႃးမႃးဝႆႉၶႃႈၼေႃႈ။ ဢေႃႈ။ ဢၢႆႈၼွင်ႉ ယင်း မႃးတူဝ်ၼႃႈၵေႃႈ ဝၢၼ်ၼႃႈၶွင်ၵူၼ်းၼႆႉ။ ၸမ်ၽူႈမၢႆဢႃႈ မၼ်းၵေႃႈ ႁၼ်လႅင်းလီၶႃႈယဝ်ႉ။ မႃးဝၢႆႇၵေႃႈ ဝၢႆႇၼႃႈ ၼႃႈသိုဝ်ႈသိုဝ်ႈ ၵေႃႈၼမ်ၼႆႉ ပဵၼ်တူဝ်သႂ်ႇၵဝ်ၵႂႃႇမူႇ။ ယင်း ပႃးၶဝ်ၼႆႉ မႃးလူဝ်ႇၸိူင်ႉႁိုဝ်ၶႃႈၼႆႉ၊ ပႃးၶဝ်ၸိုဝ်ႈဝႃႈၶႃႈၼႆႉ။ ၸိုဝ်ႈပႃးၶဝ်ႁႃႉ။ ဢေႃႈ။ တီႈၶႃႈလႃႈ ႁဝ်းမႃးထၢမ်ၸိုဝ်ႈတၢင်းၶႃႈ ၶႃႈလူင်းပႆႇလႆႈလၢတ်ႈ ဢၢင်ႈတေ ႁူႉၶႃႈလႃႈ ၶႃႈတေ ႁႂ်ႈၶၢမ်ႇသၢင်ႇၶၢမ်ႇလွင်းၼႆၶႃႈ မႃးထိုင်ပၢင် ဢူႈပေႃႈလုင်းၵေႇၶႃႈ တေဢဝ်ၸိုဝ်ႈသဵင်ၵမ်းလဵဝ်ၶႃႈၼႆ ပေႃးၼႆ။ ဢႅင်ႇဢၢႆႈၸၢႆးဢွၼ်ႇၼႆႉ ႁဵတ်းသင်ႇလွင်းၼႆၶႃႈ။ ဢေႃႈ ၸႂ်ႈၶႃႈ။ ဢေႃႈ မၼ်းမေႃႁဵတ်းၶႃႈ သင်ႇလွင်းၼႃႇ။ မၼ်းၶႂ်ႈၶၢမ်ႇသၢင်ႇၶႃႈ ၶၢမ်ႇသၢင်ႇၵေႃႈ ဢမ်ႇၸႂ်ႈၶႃႈ။ ၶႂ်ႈႁဵတ်းသင်ႇလွင်းၼႃႇ မၼ်းမေႃႁဵတ်းၶႃႈလႃႈ။ ဢေႃႈ မၼ်းၶႂ်ႈၶၢမ်ႇသၢင်ႇၸွမ်းပိူၼ်ႈၶႃႈၼေႃႈ။ ဢေႃႈ ၸႂ်ႈ။ ဢေႃႈ ပေႃးၶၢမ်ႇသၢင်ႇၼႆ ပေႃးဢသၢၵ်ႈမၼ်းပႆႇလႆႈၶႃႈလႄႈ ပေႃးၶၢမ်ႇသၢင်ႇၼႆ ၶၢမ်ႇသၢင်ႇၼႆ တေလႆႈ။ ဢေႃႈ ဢေႃႈ မၼ်းတေဢဝ်လၢႆပႃးၶႃႈ မၼ်းၼႃႇ။ ၸႂ်ႈၶႃႈလႃႈ ၸႂ်ႈမႃး တေဢဝ်လၢႆပႃးၶႃႈလႃႈ။ ဢေႃႈ ၶႃႈယူႇ မၼ်းတေႁဵတ်းပေႃႈဢွၵ်ႇမႄႈဢွၵ်ႇမၼ်းၼႆၶႃႈဝႃႈ။ မၼ်းဝႃႈၵႃႈ မၼ်းၶႂ်ႈၶၢမ်ႇသၢင်ႇမၼ်းၶႃႈ ဝႃႈၼေႃႈ။ မၼ်းၶႂ်ႈႁဵတ်းၸဝ်ႈသၢင်ႇၼႆၶႃႈလူး။ ၶႂ်ႈႁဵတ်းၸဝ်ႈသၢင်ႇ။ ၶႂ်ႈပဵၼ်ၸဝ်ႈသၢင်ႇၼႆၶႃႈ။ ၶႃႈၵေႃႈ ပႆႇႁူႉမူၼ်းၼၼ်ႉၶႃႈၼႃႇ။ ပေႃးၶႃႈႁူႉၵေႃႈ လၢတ်ႈၼႄၶႃႈ ဢိတ်းၶႃႈလႄႈ ဝၼ်းၼႆႉၵေႃႈ။ ဢေႃႈ ၶႃႈဝႃႈ ပဵၼ်လုၵ်ႈပႃႈၶႃႈၼႆၼေႃႈ။ ဢေႃႈ လုၵ်ႈၶႃႈ။ ဢသၢၵ်ႈမၼ်းလႆႈၵႃႈၶႃႈၼႃႇ။ ဢသၢၵ်ႈလႆႈ 13 ၶႃႈ။ ဢေႃႈ ၵေႃႈတူၺ်းမႃးၼႆႉ ဢသၢၵ်ႈမၼ်းလႆႈ 13 ပီၼႃႇ။ မႃးလၢတ်ႈၵေႃႈ သိုဝ်ႈသိုဝ်ႈ။ မၼ်းႁူႉၶႃႈလႃႈ လွၼ်ႉၼႆႉ ဢီႈတွင်းၶႃႈလႃႈ။ ၵူႈတီႈမႄႈၵေႃႈ လၢတ်ႈၶႃႈယဝ်ႉ။ ၵဵဝ်ႇပႆႇမႃးၶႃႈယဝ်ႉ ၵူႈမၢႆၵေႃႈလႆႈၶႃႈၼႆႉ။ မႃးတီႈၶႃႈၵေႃႈလႆႈ ဢမ်ႇပဵၼ်ႁႃႉ။ ၵူၺ်းၼႃႇၼႆႉ ၶႃႈတေလၢတ်ႈၼႄ ႁဝ်းဝႃႈ ၸွမ်းလူၺ်ႈ ဢၼ်ပဵၼ်ၸရၢင်း ဢၼ်ပဵၼ် ႁဝ်းဝႃႈ သင်ႇလွင်းၼႆႉ ႁဝ်း ဢၼ်ႁဝ်းဝႃႈ တႃႇတေႁဵတ်းပွႆးၼႆႉၶႃႈၼေႃႈ ဢၼ်ပဵၼ်ၸရၢင်းႁဝ်းၶႃႈၼႆႉ ပေႃးၸေႈမူတ်းယဝ်ႉၶႃႈဝႃႈ 108 ပႃးၼႆႉ တီႈမိူဝ်ႈဝႃးမိူဝ်ႈသိုၼ်းၼႆႉ ႁဝ်းဝႃႈ ၶၢဝ်းယၢမ်းပွႆးၵေႃႈ မီးၼမ်ၼႆႉ ပႃးၶဝ်သမ်ႉမႃးသႂ်ႇ သဵၼ်ႈမၢႆမၼ်းၶႃႈၼႃႇ။ တေႃႈလဵဝ်တႄႉ ၸေႈၵႂႃႇမူတ်းၶႃႈဝႃႈ ဢၼ်ပဵၼ်လုင်းသေႃးၶဝ် လုင်းၸိင်ႇၶဝ် လုင်းဢိင်ႇတႃႇၶဝ် ၸိူဝ်းၼႆႉ မႃးသႂ်ႇမူတ်းၶႃႈ မႃးသႂ်ႇၵႂႃႇမူတ်းၶႃႈဝႃႈၼႆ။ ၶႃႈတေဢဝ် ၸရၢင်း တႃႇၵေႃႉဝႆႉၶႃႈၼႆႉ ယွၼ်ႉဢဝ်လႆႈၶႃႈမႄႈ ဢၢင်ႈမႃးထၢမ်လုင်းၵေႇၶဝ် ႁႂ်ႈလုင်းၵေႇၵေႃႈ ဢီးလူဢီးလႃႁေၼႆ ၵွပ်ႈပိူဝ်ႈႁႃးမီးလုၵ်ႈၵေႃႈ သမ်ႉမီးသင်ၼႆ လုင်းၵေႇၵေႃႈ ႁၢမ်ႈၺႃးၼၼ်ႉၶႃႈၼႃႇ။ ႁဝ်းဝႃႈ တေဝႃႈၸိူဝ်းၵေႃႈ တေဝႃႈမဵဝ်းၼႆႉ တေဝႃႈ ၸိူဝ်းၵၢၼ်ၵုသူဝ်ႇၵေႃႈ မၼ်းပဵၼ်ၵၢၼ်ၵုသူဝ်ႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ပဵၼ်ၸဝ်ႈသြႃႇၶဝ် ပၼ်သၢႆမၢႆမႃးၼႆၵေႃႈ ႁဝ်းဝႃႈ တွၼ်ႈတႃႇပီၼႆႉ ႁႂ်ႈလႆႈပဵၼ် 108 ပႃးၵူၺ်းၼႆဝႃႈ။ ပေႃးယႃႇပေယွမ်းၵေႃႈ ယႃႇပေဢဝ်၊ လိူဝ်ၵေႃႈ ယႃႇပေဢဝ်ၼႆၶႃႈဝႃႈ။ ယူႇပေႃးယွမ်းၼႆ ႁဵတ်းလႆႈၶႃႈလႄႈ၊ ပေႃးလိူဝ်တႄႉ မၼ်းၸၢင်ႈၼၼ်ႉၶႃႈၼႃႇ။ မၼ်းၸၢင်ႈဢႃႈ မႄႈပႃႈၵေႃႈ ပွင်ႇၸႂ်ပၼ်ၼႄ။ တွၼ်ႈတႃႇပီၼႆႉတႄႉ ႁဝ်းဝႃႈ သလၢင်းမၼ်းၵေႃႈ တေမႃးဝႃႈ ပီၼႆႉ ပႆႇလႆႈႁဵတ်းၼႆၵေႃႈ ပီမႃးမီးထႅင်ႈၶႃႈၼႃႇ ပႃႈဝႃႈ ယႃႇမႆႈၸႂ်။ လုၵ်ႈၶႃႈသမ်ႉၶွႆႈပိူၼ်ႈ တေဝႃႈပီတေမႃးၼႆ လုၵ်ႈၶႃႈၼႆႉ မၼ်းလီယႂ်ႇ တီႈတီႈၵႃႈလႄႈ ဢူဝ်ႈ ယၢမ်းမိူဝ်ႈပီႈပီႈၼွင်ႉ မီးၵွႆးၶႃႈယွၼ်း ၶႃႈလႄႈ။ ဢလူဝ်း ပဵၼ်ၼမ်ပႃးႁူႉ ၶဝ် ပိူၼ်ႈႁဵတ်းပွႆးၵေႃႈ ပေႃးမီးငိုၼ်းႁဵတ်းလႆႈလီလီ ပႃးႁဵတ်းပွႆး။ ၵေႃႈ ပေႃးမီးငိုၼ်းၶႃႈယဝ်ႉ။ ပီႈမႃး မၼ်းတေပဵၼ်မႃးၶႃႈ။ တႃႇမႃး ပေႃးထုၵ်ႇၼဝ်ႈလႄႈ ၼမ်မႃး ၶဝ်ႈၵၢပ်ႇလႄႈ ၼမ်မႃးပႅတ်ႈ ဢဝ်ႁႂ်ႈပၢၵ်ႇ ဢဝ်ႁႂ်ႈ 200 ပၢႆ 8 ပႃးၼႆႉၵေႃႈ ၸၢင်ႈပဵၼ်မႃး ပႃးဝႃႈ။ ၵူၺ်းၼႃႇ ႁဝ်းဝႃႈ တွၼ်ႈတႃႇပီၼႆႉတႄႉၶႃႈၵေႃႈ ၸၢင်ႈႁပ်ႉၸရၢင်းမၼ်းထႅင်ႈၶႃႈဝႃႈ။ ၵွပ်ႈပိူဝ်ႈမၼ်းလႆႈတဵမ်ဝႆႉ ႁဝ်းဝႃႈ ဢမ်ႇၶႂ်ႈႁပ်ႉ ဢမ်ႇၸႂ်ႈၶႃႈၼႃႇ။ ဢမ်ႇၸႂ်ႈဝႃႈ ႁဝ်းၶႃႈတူၺ်းၼႃႈလဵၵ်ႉ ၼႃႈယႂ်ႇ ၼႃႈၵူၼ်းၽၢၼ်ၵူၼ်းမီးၼႆႉ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၸရၢင်းၵေႃႈ မၼ်းတဵမ်ဝႆႉယဝ်ႉ 100 ပၢႆ 8 ပႃးၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇၸၢင်ႈႁပ်ႉထႅင်ႈဢေႃႈ။ မႄႈၵေႃႈ ဢမ်ႇၸၢင်ႈႁဵတ်းလဵဝ် ၵွပ်ႈပိူဝ်ႈပႃးလူၺ်ႈ ၵၢမ်ႇၵုသူဝ်ႇ ဢၵျွင်းဝၼ်းၼၼ်ႉ လုၵ်ႈၸၢႆးၵေႃႈ လုၵ်ႈဢိူၺ်းၼႆႉ ပေႃးဝႃႈၵၢမ်ႇလီတႄႉ တူၵ်းၵႃႈ ဢမ်ႇလႆႈၶၢမ်ႇတုၵ်ႉၶလႄႈ ႁႃၶႃႈၼႆ လုၵ်ႈဢိူၺ်းၼႆႉ ပေႃးၵၢမ်ႇလီတႄႉ ပေႃးမႄႈယွၼ်းၼႆႉ ပိူၼ်ႈမႃး ၶၢမ်ႇႁႂ်ႈၵူၺ်း မႃးပွင်မႃးၵေႃႈ မႄႈၼႆႉ ဝၼ်းၵမ်းလုၵ်ႈၵေႃႈ မႄႈမႃး တုၵ်ႉၶ ဝၢင်းၸႂ်တၼ်းၼႆလုၵ်ႈ ၵူႈသီတႄႉ ဢမ်ႇႁူႉႁၼ်ထိုင်လွင်ႈတၢင်းယၢပ်ႇၵိုတ်း မႄႈပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼေႃႈၼၼ်ႉ။ ဢေႃႈ လုၵ်ႈၵေႃႈ တေဢမ်ႇႁူႉၼေႃႈ လုၵ်ႈဢိူၺ်း။ ၼႆႉၼႄႇ လုၵ်ႈဢိူၺ်း မႄႈဢိူၺ်း မႄႈမႃးၸဵမ်ၸႂ် ၸွမ်းလုၵ်ႈၵဝ်ႇ ပေႃးၵႂၢင်ႈ ဢေႃႈ ပေႃး လုင်းၵေႇ ဢလူဝ်း တေၵႂႃႇပွႆးဝႆႉလုၵ်ႈၵေႃႈ လုင်းၵေႇၼႆႉၵေႃႈ။ ၼေႃႈ ၶမ်ႈဝႃးၵၼ်။ ဝႃႈတႄႉ ယူႇဝႃႈ ဢုပ်ႇၵုမ်ၸၼ်မၼ်း။ ဢူဝ်ႈ လူဝ်ႇယႂ်ႇပဵၼ်ၶဝ်လႃႇၼႆႉ။ ၸႃႉ ၸႃႉ ၸၢင်ႈဝႃႈႁိုဝ်ၼေႃႈ။ ၶဝ်ၵေႃႈတိုၵ်ႉမႆႈၸႂ်ယူႇၼႆႉ ၶဝ်မႃးယွၼ်းဢဝ် ဝၼ်းၵႂႃႇၽႅဝ်ၼႃႇ။ ၵေႃႈလႆႈပဵၼ်မိူဝ်ႈၼႆႉၼႆႉ ၶဝ်ဝႃႈ ၶႂ်ႈသုၵ်ႉသၵ်ႉႁဵတ်းၵူၺ်းၼေႃႈ ၶဝ်မႅၼ်ႈတီႈၼႃႇ။ ၶႂ်ႈသုၵ်ႉသၵ်ႉၵေႃႈ ၵၢၼ်ၵိၼ်ၵၢၼ်ယူႇၼေႃႈ မႅၼ်ႈၼေႃႈ။ ၸႂ်ႈၶႃႈ ၸႂ်ႈၶႃႈ ပေႃးဝႃႈ ႁဝ်းၶႃႈလုၵ်ႈၵီႇ ႁဝ်းၶႃႈတင်းႁဝ်းၶႃႈၼေႃႈ ႁဝ်းပွၵ်ႈၵူႈမႄႈ ပီႈၼွင်ႉၼႂ်းဝၢၼ်ႈၼႂ်းသူၼ် ၼႂ်းပွၵ်ႉၼႂ်းယွင်ႈ ႁဝ်းႁူမ်ႈၵၼ်ႁဵတ်းၵႂႃႇၼႆၵေႃႈ တေႁၢင်ႈလီယူႇ ၸႂ်ႈၶႃႈၼေႃႈ။ ၸႂ်ႈ။ ၵွပ်ႈၼၼ်လႄႈ ဢၵျူဝ်းဢၼ်ႁဝ်းႁဵတ်း ၵၢၼ်ၵိၼ်ၵၢၼ်ယူႇ ၼမ်ႉတွၼ်းၽွၼ်းလီ မီးတႄႉတႄႉၼႃႇ တီႈၸိူဝ်းမႃးဝၢၼ်ႈၼႃႇ။ ၵေႃႈပႆႇယွၼ်းႁၢင်ႈလႃႇၼႆ ၸိူဝ်းဢၼ်လႆႈဢဝ်လုၵ်ႈၵူၼ်းၶၢမ်ႇၼႆႉ ၸဝ်ႈပႅတ်ႈၵမ်ႇၽႃႇၼႆႉ တီႈၼႆႈ ၶၢမ်ႇၵုသူဝ်ႇ လီလီငၢမ်းငၢမ်းၼေႃႈ ၼႃႇ။ ၵွပ်ႈၼၼ်လႄႈ ဢၼ်ၼႆႉ တေႃႈလဵဝ်ၼႆႉ တႃႇၼၵေႃႈမီးၼေႃႈ။ လွင်ႈၸႃႇၵႁဝ်းၵေႃႈမီးၼႃႇ။ ယႃႇမႃး သီႇလ ၵေႃႈလူဝ်ႇမီးဢႃႈ မဵဝ်းမဵဝ်းၵိုၵ်းၵၼ်ၼႃႇၼေႃႈ။ တႄႇဝႃႈ မီးဝႃႈ ၽႃႇဝၼႃႇ ၵူၼ်းဢဝ်ဝႆႉသီႇမဵဝ်းၼႆႉ ၵိုၵ်းၵၼ်ယဝ်ႉၼႆတႄႉၼေႃႈ။ ၵၢၼ်ၵိၼ်ၵၢၼ်ယူႇၼႆႉတႄႉ မၼ်းၼပ်ႉတေႃႇၼေႃႈ။ ႁႂ်ႈပေႃးလႆႈဝႃႈ ပဵၼ်ပွႆးလူင် ႁႂ်ႈလႆႈၶၢမ်ႇတၢင်ႇ ၶၢမ်ႇလွင်ႈၼႆႉ မၼ်းၼပ်ႉတေႃႇၼေႃႈ။ ပဵၼ်လႆႈၵူႈပီၵေႃႈၼေႃႈ ပေႃးၵေႃႈယွၼ်းၼၼ်ႉၼႃႇၼႆႉ လွၼ်ႉၼႆႉၵေႃႈ မၼ်းၵိုင်ႇၵၢင်ႇ ႁႂ်ႈပေႃးဝႃႈ မၼ်းလီလႃႈတဵမ်ၼႆၵႂႃႇ ႁဝ်းဝႃႈ မွၵ်ႈၵၼ်ၼႆၼေႃႈ။ ဢေႃႈၶႃႈ။ ၸႂ်ႈ ၸႂ်ႈ။ လီၶႃႈ ႁဝ်းဢွၼ်ၵၼ်ၵႂႃႇၸွမ်းႁဝ်းၼေႃႈ။ ႁဵတ်းၵေႃႈမၼ်း ယင်းဢႃႈ ၶႃႈလုၵ်ႉတၢင်းၵျွင်းမႃးၶႃႈၼႆႉ။ ၸိူင်ႉႁိုဝ်။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ သင်လွင်ႈၶႃႈပႃးၼိုင်ႈ ပဵၼ်ၶီႈႁႄႈၶႃႈဝႃႈ မိူဝ်ႈဝႃးၵိၼ်လွၵ်ႇလွတ်ႇၼမ်ႉလႃးၼႆႉၶႃႈဝႃႈ ယူႇလီ ပဵၼ် ပေႃးဝႃႈပဵၼ်တွင်ႉၵႂႃႇ ၵႂႃႇၶိုၼ်ႈႁူင်းယႃဝႆႉၶႃႈ။ သင်လွင်ႈၶႃႈၼႆႉ လူဝ်ႇထႅင်ႈပႃးၼေႃႈ။ လီယူႇၼႃႇ ပေႃးပဵၼ်ၼႆ ပေႃးၼႆတႄႉ မၼ်းတဵမ်ၼႃႇ ပေႃးၼႆတႄႉ။ ဢေႃႈ တေႃႈလဵဝ် ယွၼ်းမႆႈပႃး မီးပၢၵ်ႇပၢႆၸဵပ်းပႃးဝႆႉၶႃႈလႃႈ။ ဢေႃႈ မႃးၶႃႈ။ ပဵၼ်ၸဝ်ႈၵွင်ႇၵေႃႈလႆႈဢႃႈ။ ၶႃႈဝူၼ်ႉၵွင်ႇ ၶႃႈဝူၼ်ႉၵွင်ႇဢႃႈ။ မိူဝ်ႈၼၼ်ႉ မိူဝ်ႈသိုၼ်းမီးၶႃႈ လုၵ်ႈၼၢႆး ယၢင်ႇၼၢႆးမႄႈၸိင်ႇမႄႈမႆႈ။ ဢေႃႈ။ ၼၼ်ႉၵေႃႈ ၶႂ်ႈဢဝ်လုၵ်ႈမႃးဢၢပ်ႈၶႃႈၼၼ်ႉ။ ၵေႃႉၼၼ်ႉ ၶႃႈလႆႈမိူဝ်းႁွင်ႉမႃးၶႃႈၼႃႇ။ မိူဝ်းႁွင်ႉမႃး။ မၼ်းၸင်ႇသင်ႇတေႃႇၵၼ်ၶႃႈၼၼ်ႉ။ ၸႂ်ႈ ၸႂ်ႈ။ ၵမ်းမႃး လုၵ်ႈၼၢႆးမႄႈၸိင်ႇၵေႃႈ ၵႂႃႇပဵၼ်ၶီႈတႄႉဝႃႈ။ လွတ်ႈဢေႃႈ။ ၵဵဝ်ႇၼပ်ႉလွတ်ႈၼႆႉ မၼ်းၼႆႉၼႆႉ ၵွပ်ႈပိူဝ်ႈလွတ်ႈၼႆႉ မၼ်းၶုတ်းၸၢင်ႇၼႃႇၼေႃႈ။ ဢဝ်ပႆႇႁူႉၵၼ်ၼႃႇ ၵွပ်ႈၼႆလႄႈ ဢၼ်ၼႆႉၵေႃႈ မၼ်းလူဝ်ႇလႆႈ တူၺ်းပႃးလုမ်းလႃး ၸႃႉၸၢင်ႈပၼ်ၵိၼ် တၢင်းၵိၼ်မဵဝ်းမဵဝ်းၵေႃႈ မၼ်းၸၢင်ႈထုၵ်ႇ မၼ်းၵေႃႈ မၼ်းလႆႈ။ သင်လွင်ႈမႂ်ႇ ဢၼ်ဝႃႈ ၶႂ်ႈၵိၼ်ၶႃႈၼႃႇၼႆႉ ဢၼ်ပဵၼ်မၢၵ်ႇပဵၼ်ဝၢင်း ပဵၼ်သူၼ်ပဵၼ်ၸဵမ်။ မႃး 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 ၶႃႈမီးလွင်ႈၵႂႃႇႁႃပိုၼ်းၶဝ်ၼႃႇ တိုၵ်ႉတၢင်ႇၶဝ်ၼႃႇ။ ယဝ်ႉမႃးၶႃႈ။ မႅၼ်ႈလႃႈ မႅၼ်ႈလႃႈ ၵွပ်ႈပိူဝ်ႈယွၼ်ႉၼိူဝ်ႉလၢၼ်ၼႆႉ ပႃးလူၺ်ႈ ဢၼ်ပဵၼ်ယိင်းၶၢဝ်ႇဝႃႈ ဝၼ်းၼၼ်ႉ ၼႆႉ ၶၢႆ ၸဝ်ႈၶီႈလိၵ်ႈၶဝ်ဝႃႈ ယိင်းဝႃႈ ဢၼ်ပဵၼ်လုၵ်ႈၼၢႆးလွႆ ယင်းၶႂ်ႈဢဝ် ႁဵတ်းပဵၼ်သၢင်ႇတၢင်ႇ ပဵၼ်မူႇၼူႇဝႃႈၼႆႁိုဝ်။ ၸႂ်ႈၶႃႈ ၶႃႈၶဝ်မႃးပဵၼ်ဝႃႈ လုၵ်ႈၵႄႇၶဝ်ၶႃႈ တလၢင်းတဵမ်ၼႆႉ ၸၢင်ႈႁိုဝ်ၶႃႈၵေႃႈ တၢင်းၶီတၢင်းမွင်လႄႈ ႁႂ်ႈမီးလုၵ်ႈမီးႁွၼ်ၵၼ်မိူဝ်းၶႃႈ။ ၵမ်းၼႆႉ ၸူမ်းၶႃႈလႃႈ ပႃး လႆႈပဵၼ်သင်လႃႈ ၵမ်းၼႆႉ ၵႃႈၶွင်ပုၼ်ႇၺႃႇတူၺ်းၶႃႈလႃႈ။ ယဝ်ႉ ပွႆးမႃး ႁူမ်ႈတႃႇဝႃႈ လႄႈၼႆႉၼႃႇ။ ၵူၼ်းမိူင်းပၢင်ၼႆႉ မၼ်းၸၢင်ႈဝႃႈၼႃႇၼေႃႈ။ မိူဝ်ႈၼႆႉ ပိူၼ်ႈၶဝ်ႈပွႆးဢဝ်သင်လွင်းၶႃႈၼႃႇ။ သတေႃးၵေႃႈၵႃႈ သတေႃးၵေႃႈၵႃႈ။ ၶဝ်ႈယၢမ်းမၼ်းၶဝ်ႈမႃးၼႃႇ မၼ်းထိုင်ၼႃႇ မုၼ်ထိုင်ၼေႃႈ။ မိူဝ်ႈၼႆႉတႄႉ ႁဝ်းပျေႃႇထႃႈလႄႈ ၵေႃႈၸၢင်ႈပဵၼ်ထၢင်ႇလၢၼ်ၼေႃႈ။ ၸိုဝ်ႈမၼ်းပဵၼ်ပွႆးၵၼ်ၼႃႇ။ ပဵၼ်ၸဝ်ႈယွၼ်းၼၼ်ႉၼႃႇ။ ၶႃႈၼႆႉ ၵႃႈတႄႉ ၶႃႈတႄႉၵႃႈၶႃႈ ၶႃႈ ပေႃးၵႃႈၶႃႈ ယုၵ်ႉၽၢၼ်ႇၵႂႃႇ ၵေႃႈပေႃး ၶဝ်သမ်ႉမီးၼႆၶႃႈ။ ၶႃႈၵေႃႈ မၼ်း ပေႃးလႆႈၵိၼ်လႆႈယူႇၼႆတႄႉ ဝႆႉၸႂ်ၶဝ်လီလီၼေႃႈ။ ဢၼ်ပေႃးၼၼ်ႉတႄႉ ဝႆႉၵွၼ်ႇၼႆႉ ၼၼ်ႉတႄႉ ပေႃးၼၼ်ႉၵေႃႈ ဝႆႉၸႂ်။ လူင်းဝႆႉ လူင်းဝႆႉ။